မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈ။ ပီႈၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ ၵေႃႈတေလႆႈဝႃႈပဵၼ်တိုဝ်ႉတၢင်းလီၼႆႉၶႃႈဢေႃႈ။ ႁဝ်းၶႃႈတေမႃးႁူပ်ႉထူပ်းတွင်ႈထၢမ် ၽူႈႁွင်ႉၵႂၢမ်းသႅၼ်းႁုၼ်ႈမႂ်ႇၼႆႉၶႃႈ။ ၽူႈႁွင်ႉၵႂၢမ်းသႅၼ်းႁုၼ်ႈမႂ်ႇႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ မီးၸိုဝ်ႈႁွင်ႉဝႃႈ ဢိၼ်းၾၢင်ၼႆႉၶႃႈၼေႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈတေယၢမ်ႈထွမ်ႇၽဵင်းၵႂၢမ်းၶႃႈၼေႃႈ လၢႆလၢႆၵေႃႉၵေႃႈတေၶႂ်ႈႁူႉၶႃႈၼေႃႈဝႃႈ ဢေႈ ယွၼ်ႉပိူဝ်ႈသင်လႄႈႁွင်ႉၸိုဝ်ႈဝႃႈ ဢိၼ်းၾၢင် တႄႇၶဝ်ႈမႃးၼႂ်းတူင်ႇဝူင်းပၢႆးမွၼ်းၼႆႉ မိူဝ်ႈလႂ် ႁွင်ႉၽဵင်းၵႂၢမ်းပၢႆးသင်ၽွင်ႈ မီးလွင်ႈတၢင်းယၢပ်ႇၽိုတ်ႇၸိူင်ႉႁိုဝ်ၽွင်ႈ ယဝ်ႉၵေႃႈ ၽႅၼ်ၵၢၼ်မိူဝ်းၼႃႈမီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉတေဢွၼ်ၵၼ်မႃးႁူပ်ႉထူပ်းတွင်ႈထၢမ်ၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢွၼ်တၢင်းသုတ်းၵေႃႈ ယိၼ်းၸူမ်းတႄႉၶႃႈၼႃႇ တီႈဝႆႉၶၢဝ်းယၢမ်းဢၼ်မီးၵႃႈၶၼ်သေၵေႃႈ မႃးႁူမ်ႈၸွမ်းလၢႆးၵၢၼ်ႁဝ်းၶႃႈၼႆႉၶႃႈဢေႃႈ။ ၶႃႈ။ ၶႃႈ ဢွၼ်တၢင်းသုတ်းၼႆႉၵေႃႈ တေၶႂ်ႈယွၼ်းတွင်ႈထၢမ်ဢိတ်းၼိုင်ႈၶႃႈၼေႃႈဝႃႈ ဢေႈ ဢိၼ်းၾၢင်ၼႆႉ ပဵၼ်ၸိူင်ႉႁိုဝ် ယူႇတီႈလႂ် ပဵၼ်ၵူၼ်းတီႈလႂ်ၼႆႉၶႃႈဢေႃႈ။ ယွၼ်းလၢတ်ႈပၼ် ပိုၼ်းၵႅပ်ႈတီႈယူႇ ယဝ်ႉၵေႃႈ တီႈၵိူတ်ႇထႅင်ႈၼႆႉ ဢိတ်းၼိုင်ႈ ၸွင်ႇလႆႈၶႃႈ။ ဢေႃႈ လႆႈၶႃႈဢေႃႈ။ ၶႃႈ။ ဢေႃႈၶႃႈ ဢိၼ်းၾၢင်ၼႆႉ ပဵၼ်ၵူၼ်းၵိူတ်ႇတီႈထုင်ႉမၢဝ်း တီႈဝဵင်းၼမ်ႉၶမ်းၶႃႈ။ ဢေႃႈၶႃႈ။ ယဝ်ႉၵေႃႈ ပေႃႈမႄႈတႄႉ ယူႇတီႈၼမ်ႉၶမ်းၵူၺ်းၶႃႈ ပဵၼ်ၵူၼ်းၼမ်ႉၶမ်း။ ဢေႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ။ သေယဝ်ႉလႄႈ ပေႃးဝႃႈႁဝ်းၶႃႈမႃးတူၺ်းၼႆႉ ၸဵမ်မိူဝ်ႈၵေႃႉလဵၵ်ႉၼၼ်ႉၶႃႈၼေႃႈ ၵူၼ်းႁဝ်းၶႃႈၼႆႉ မၼ်းၵေႃႈတေမီးတၢင်းသူင်ၸိူၵ်ႈ ႁင်းၽႂ်ႁင်းမၼ်း ၸဵမ်မိူဝ်ႈႁဝ်းၶႃႈတႄႇၵေႃႉလဵၵ်ႉမႃး ႁဵတ်းၸိူင်ႉၼႆၶႃႈ။ တၢင်းသူင်ၸိူၵ်ႈၶွင်ဢိၼ်းၾၢင်ၼႆႉ ပဵၼ်သင်ၼေႃႈ။ ဢိၼ်းၾၢင်ၼႆႉ ပဵၼ်ၵဵၵ်ႈပႆ ၵဵၵ်ႈဢႅၼ်ႇၶႃႈဢေႃႈ။ ဢေႃႈ ၸႂ်ႈၶႃႈ။ ၸိူၵ်ႈဢွၵ်ႇႁႅင်းၼၼ်ႉၶႃႈၼေႃႈ။ ဢွၵ်ႇႁႅင်း ဢေႃႈ ၸႂ်ႈၶႃႈ။ ဢေႃႈၶႃႈ ဢၼ်ဢွၵ်ႇႁႅင်းၼႆႉ ၸဵမ်မိူဝ်ႈၵေႃႉလဵၵ်ႉၸိူင်ႉၼႆၵေႃႈ ၶတ်းၸႂ်ဢွၵ်ႇႁႅင်းမႃးၸိူင်ႉၼႆၶႃႈ။ ၵေႃႉလဵၵ်ႉတႄႉ မၼ်းၵေႃႈလုၵ်ႈဢွၼ်ႇတႄႉ မိူဝ်ႈလဵၵ်ႉတႄႉ မၼ်းပႃးႁဝ်းတေလဵၼ်ႈၵေႃႉၵၼ် လဵၼ်ႈမၢၵ်ႇၼင်ႁႃႉ သင်ဢႃႈ ၸိူင်ႉၼႆၵူၺ်းၶႃႈ။ ၵေႃႈ ၽိူဝ်ႇယႂ်ႇမႃးၵေႃႈ တေၵဵၵ်ႈပႆ ယဝ်ႉၵေႃႈ ပေႃးၶၢဝ်းတၢမ်းၶမ်ႈၵၢင်ဝၼ်းၸႂ်ႉ ၵေႃႈပႆလဵၼ်ႈတီႈၼွၵ်ႈဝဵင်းႁဝ်းဢႃႈ သဵၼ်ႈတၢင်းမၢၼ်ႈႁွင်ႇၼႆႉ တၢင်းႁဝ်းမီးၶႃႈလႄႈၼေႃႈ။ ဢေႃႈၶႃႈ ၵဵၵ်ႈပႆတၢင်းၼႆႉ ပေႃးၼၼ်ၵေႃႈ ၵႂႃႇပႆတၢင်းၵျွင်းၶၢၼ်တေႃႇ တၢင်းမၢၼ်ႈၵၢတ်ႈပုၼ်ႉ ႁဵတ်းၼႆၶႃႈ။ ယဝ်ႉၵေႃႈ ဢဝ်ဢၼ်ထွမ်ႇၽဵင်းထွမ်ႇၼႆႉ ယဝ်ႉၵေႃႈ ႁဵတ်းၼႆ ၵဵၵ်ႈႁဵတ်းၼႆၶႃႈ။ ၶႃႈ ၶႃႈ ၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ သူင်ၸိူၵ်ႈ ဢၼ်ပႆတၢင်းၼႆႉၶႃႈၼေႃႈ ၵေႃႈပဵၼ်တၢင်းသူင်ၸိူၵ်ႈတီႈလီၶႃႈၼႃႇ ၵေႃႈပေႃးမၼ်းလီ တွၼ်ႈတႃႇပႃးယူႇလီႁဝ်း ၸိူင်ႉၼႆၼၼ်ႉၶႃႈၼေႃႈ။ ဢေႃႈၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ယွၼ်ႉပိူဝ်ႈဝႃႈ ၸိုဝ်ႈဢိၼ်းၾၢင်ၼႆႉ ဢမ်ႇပေႃးသူႈလႆႈငိၼ်း မၢင်ၵေႃႉလႆႈငိၼ်းယဝ်ႉၵေႃႈ ဢူၺ်း လၢၵ်ႇလၢႆးဝႆႉၶႃႈၼႆ ၸိုဝ်ႈၼႆႉ ႁဵတ်းၸိူင်ႉၼႆဢႃႈ ႁဵတ်းႁိုဝ်လႆႈႁွင်ႉဝႃႈ ၸိုဝ်ႈဢိၼ်းၾၢင်ၶႃႈ။ ဢိၼ်းၾၢင်ၼႆႉ တေလႆႈဝႃႈ တိုၵ်ႉႁႃတႄႇၵိူတ်ႇမႃး မိူဝ်ႈပီ 2021 မိူဝ်ႈႁၢင်ပီၼႆႉၵူၺ်းၶႃႈ။ ဢေႃႈ ႁၢင်ပီ 2021 ၼႆႉ ယွၼ်ႉပိူဝ်ႈသင်ၼႆ ဢွၼ်တၢင်းၼႆႉ မိူဝ်ႈပႆႇၸိုဝ်ႈဢိၼ်းၾၢင်ၵေႃႈ ဢွၵ်ႇဝႆႉၽဵင်းယူႇ ၸိူင်ႉၼႆၶႃႈ။ ၶႃႈ ၸိုဝ်ႈတႄႉတႄႉ ၸိုဝ်ႈတီႈႁိူၼ်းတၢင်ႇဝႆႉပၼ် ၸၢႆးဢွင်ႇမိူင်းၶႃႈ။ ဢေႃႈ ၶႃႈ ၸၢႆးဢွင်ႇမိူင်း မၢင်ၸိူဝ်းၵေႃႈ ႁွင်ႉဢွၼ်ႇမိူင်းၵေႃႈမီးၶႃႈ မိူဝ်ႈၶိုၼ်ႈႁဵၼ်းတႆးၵေႃႉၵၼ် ၸိူင်ႉၼႆ။ ဢေႃႈ ၵမ်းၼႆႉ ဢၼ်ၾၢင်ၼႆႉ ၶႃႈသမ်ႉမႃးဝူၼ်ႉ မိူဝ်ႈႁဝ်းဢွၵ်ႇၽဵင်းယဝ်ႉ ႁဵတ်းသင်ၼႆ ၵူၼ်းလႆႈဝႃႈ ႁဝ်းဢမ်ႇလႆႈၶၢမ်ႇတၢင်းပိူၼ်ႈၶဝ်ႈၸႂ်ၼၼ်ႉၶႃႈၼေႃႈ။ ဢေႃႈ ၼၼ်ႉၸိုဝ်ႈ ပႅၵ်ႉသမ်ႉဝႃႈ ၽဵင်းႁဝ်း ႁဝ်းဝႃႈ ၶႅမ်ႉယူႇ မၼ်းၶဝ်ႈလႆႈယူႇ မိူဝ်ႈၼၼ်ႉ ၶႃႈ ႁဝ်းႁဵတ်းၵေႃႈ ပိူၼ်ႈဢမ်ႇၶဝ်ႈၸႂ်ၼႆ ၵွပ်ႈသင်ၼႆ ၼႆႉၵေႃႈ တေပႃးၼႆၶႃႈ မႃးဝူၼ်ႉတူၺ်း။ ဢေႃႈ ၵမ်းၼၼ်ႉ ႁဝ်းၼႆႉသမ်ႉ ပဵၼ်ၶိူဝ်းႁိူၼ်းသင်ၼႆ ၶႃႈဢမ်ႇလႆႈဢၢႆႇတီႇယႃႇ တီႈၸဝ်ႈၶဝ် တီႈတၢင်းၵုၼ်လူင် ၶႃႈ ၸဝ်ႈမၢဝ်းသႅၼ်ၾႃႉၼႆၵေႃႈ မၢဝ်းသႅင်ၾႃႉၼႆၵေႃႈ ၶိုၼ်းလၢတ်ႈၼႄမႃး လွင်ႈဝႃႈ ၸိုဝ်ႈၸဝ်ႈတႄႉ မၢဝ်းၼႆၵေႃႈ ႁဝ်းယူႇႁိမ်းၾင်ႇၼမ်ႉမၢဝ်း ဢေႃႈ သႅင်ၵေႃႈ ႁဝ်းပဵၼ်ၶိူဝ်းႁိူၼ်းသႅင်ၼႆၶႃႈ။ လုၵ်ႉတီႈၼၼ်ႉ ၸဝ်ႈလၢတ်ႈမႃးဝႃႈ ၶိူဝ်းႁိူၼ်းသႅင်ၼႆ ၶႃႈၵေႃႈမႃးၸပ်း ဢေႃႈ ႁဝ်းၼႆႉပဵၼ်ၶိူဝ်းႁိူၼ်းလႂ်ၼႆ ႁဝ်းၵေႃႈတေမီးၸိုဝ်ႈၶိူဝ်းႁိူၼ်းယူႇၵႃႈၼႆ ႁဝ်းမႃးယူႇတီႈၼႆႈ ႁဝ်းၵူၼ်းထုင်ႉမႃးၼႆႉ မၼ်းတေပဵၼ်လုၵ်ႉတီႈတၢင်းမိူင်းၼိူဝ်တၢင်းၼႆႉ ၶၢႆႉလူင်းမႃးၵမ်ႈၼမ်။ ၼၼ်ႉမိူဝ်ႈပူၼ်ႉမႃး တေမီးၸိုတ်ႈပဵဝ်ၶႃႈ လူင်လဵၼ်ႁဝ်းသဵင်ႈၵႂႃႇ ဢၼ်ပဵၼ်ပေႃႈ ၶိင်းထဝ်ႈႁဝ်း လႆႈဝႃႈ ၶိင်းႁဝ်း လူင်ၸဝ်ႈၼၼ်ႉၶႃႈၼႃႇၼေႃႈ။ ၶႃႈ။ မိူဝ်ႈၼၼ်ႉတိုၵ်ႉမီး ႁဝ်းၵေႃႈၶိုၼ်းမိူဝ်းထၢမ် ၵေႃႈ ပဵၼ်ႁဝ်းပဵၼ်ၶိူဝ်းၾၢင် ႁဝ်းလုၵ်ႉတၢင်းၼၼ်ႉၶၢႆႉမႃး ၸဵမ်မိူဝ်ႈပိူၼ်ႈတိုၵ်ႉ မၼ်းပဵၼ်တီႈမိူင်းၶႄႇ မၼ်းသုၵ်ႉသၵ်ႉ ၶဝ်သိမ်းၽြႃးပႅတ်ႈ ၶဝ်ဢမ်ႇႁႂ်ႈ ၵူဝ်းၵွႆႇ ဢမ်ႇႁႂ်ႈၼပ်ႉထိုဝ်ၼၼ်ႉၶႃႈၼႃႇ။ ဢေႃႈ မိူဝ်ႈပၢၼ်ၼၼ်ႉၶဝ်ၵေႃႈၶိုၼ်းပၢႆႈမႃး ၵေႃႈ ဢေႃႈ ပဵၼ်ၶိူဝ်းၼႆႉ ၵေႃႈ တူဝ်ယၢမ်းၼႆႉၵေႃႈ တိုၵ်ႉမီးပီႈၼွင်ႉယူႇၽၢႆႇပုၼ်ႉၶႃႈ။ ၵွပ်ႈၼႆၵေႃႈ ဢဝ်ၸိုဝ်ႈၾၢင်ၼႆႉၶိုၼ်းမႃးသႂ်ႇ ၸိုဝ်ႈၾၢင် ၸိုဝ်ႈဢိၼ်းၼႆႉတႄႉၵေႃႈ ႁဝ်းဝႃႈ ပေႃးဢဝ်ၸွမ်းၼႂ်း ဢၼ်ၵႆႉၸိူဝ်းတွၵ်ႇ လုၵ်ႈဝၼ်း ဝၼ်းတိတ်ႉထ ဝၼ်းၸိူင်ႉႁိုဝ်ၸိူင်ႉႁိုဝ်ၼႆ ၶႃႈ ၶႃႈၵေႃႈ တႄႇတူဝ်ဢႃႉၼႆၶႃႈၼေႃႈ ၶိုၼ်းမႃး ၵဵၵ်ႉသႂ်ႇထႅင်ႈဢိၼ်းၼႆ ၸိုဝ်ႈႁိူၼ်းၶႃႈၶဝ်ပဵၼ်ၾၢင်ၼႆ ၵွပ်ႈၼႆ တၢင်ႇၸိုဝ်ႈမႃးဝႃႈ ဢိၼ်းၾၢင်ၼႆၶႃႈ။ ဝၢဝ်း ပွင်ႇဝႃႈပဵၼ်ၵူၼ်းဝၼ်းတိတ်ႉၶႃႈၼေႃႈ။ လႆႈႁူႉဢၼ်ၼႆႉထႅင်ႈဢၼ်ယဝ်ႉၶႃႈၼေႃႈ။ ဢိၼ်းၾၢင် ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းလွင်ႈတၢင်းယုမ်ႇယမ်ၼႆ မၼ်းၵေႃႈမီးတီႈပွင်ႇၵႂၢမ်းမၢႆၶႃႈၼေႃႈ။ မိူၼ်ၸိူင်ႉဝႃႈ တၢင်ႇၸိူဝ်ႉတၢင်ႇမၼ်း တၢင်ႇၶိူဝ်းၶဝ်သင်ၶဝ်ၸိူဝ်းၼႆႉၵေႃႈ ပေႃးဝႃႈၶဝ်တင်ႈၸိုဝ်ႈၼႆ ၶဝ်ၵေႃႈလႆႈတူၺ်းၼေႃႈ။ ပႃးၸဵမ်တႆးႁဝ်းၶႃႈၼေႃႈ မိူၼ်ၸိူင်ႉဝႃႈ တင်ႈၸိုဝ်ႈၸွမ်းဝၼ်းၵိူတ်ႇႁႃႉ ၸွမ်းၶိူဝ်းႁိူၼ်းႁႃႉ ဢၼ်ၸိူဝ်းၼႆႉၼၼ်ႉၶႃႈၼေႃႈ။ ၸႂ်ႈၶႃႈ။ သေလႄႈ မိူဝ်ႈၵႆႈတီႈဢၼ်လၢတ်ႈၵႂႃႇၼႆႉ ဢၼ်ၼႆႉၵေႃႈ လီသူၼ်ၸႂ်တႄႉတႄႉၶႃႈၼႃႇ။ မိူၼ်ၸိူင်ႉမိူဝ်ႈဢွၼ်တၢင်းၼႆႉ ဢူဝ်ႇၶေႇ ႁဝ်းၶႃႈၸႂ်ႉၸိုဝ်ႈဢၼ်ၼႆႉ ၵူၺ်းၵႃႈ မိူၼ်ႁၢင်ႈပိူၼ်ႈပေႃးယၢင်ႇၼႆ ၸိူင်ႉၼႆၼၼ်ႉၶႃႈၼေႃႈ။ ၸႂ်ႈၶႃႈ ၸႂ်ႈ။ ၵူၺ်းၽိူဝ်ႇဝႃႈမႃးၸႂ်ႉၸိုဝ်ႈဢၼ်ၼႆႉၼႆၵေႃႈ ႁဝ်းၵေႃႈ ၸိူဝ်းဢၼ်တိုၵ်ႉႁဵတ်းယူႇမိူဝ်ႈလဵဝ် တိုၵ်ႉတေႃႇယူႇ တိုၵ်ႉႁွင်ႉၵေႃႈ ယႃႇပေၵႂႃႇသူၼ်ၸႂ်ႁိမ်းႁွမ်းပုၼ်ႉတီႈ ယဝ်ႉၵေႃႈ ၶိုၼ်းႁႂ်ႈမုင်ႈတူၺ်းလီလီ ယိူင်းမၢႆႁဝ်းၼၼ်ႉ ၸႅင်ႈလႅင်း ႁႂ်ႈႁဝ်းလႆႈၽႅဝ်တီႈၼၼ်ႈလီလီၼၼ်ႉၶႃႈၼႃႇၼေႃႈ။ ၶႃႈ ႁဝ်းၵေႃႈ ၶိုၼ်းႁဵတ်းၼႄၵႂႃႇဝႃႈ ၵူၺ်းၶႃႈတႄႉ ၶႃႈဢမ်ႇၵႂႃႇဢူဝ်းဝႃႈ ၶႃႈတိုၼ်းတေဢမ်ႇပဵၼ်ၶီႈဢႃႈၼႆၵေႃႈ ၶႃႈဢမ်ႇဝႃႈပိူၼ်ႈၵေႃႈ ၵူၺ်းၶႃႈၵႂႃႇလၢတ်ႈ ၸိူဝ်းဢၼ်ဝႃႈၶႃႈမႃးၼၼ်ႉ မၢင်ၸိူဝ်းဢၼ်ဝႃႈ မိူဝ်ႈၼၼ်ႉၼေႃႈ ႁဝ်းၵႂႃႇ ၶိုၼ်းလၢတ်ႈ ယွၼ်းၸိၼ်ႁႅင်းဢိတ်း မၼ်းၵေႃႈလႄႇသၢဝ်ၵေႃႈ ၵႂၢမ်းပေႃႈမႄႈပိူၼ်ႈၼႆႉ ပေႃးငိၼ်းၽႅဝ်ႁူဝ်မႃး ဢေႃႈ ပေႃးၵူၼ်းတွႆႇပွႆး ၵူၼ်းႁဵတ်းပရိယႃႇ တွႆႇပွႆးၼႆႉ တိုၼ်းတေပဵၼ်ၶီႈဢႃႈ ယႃႇပေၸွမ်းဢဝ်ၼႆ ၵေႃႈယၢမ်ႈၺႃးမႃး ယၢမ်ႈၺႃး တူဝ်ထူပ်းမႃးၵမ်းလဵဝ်ၼေႃႈ။ ယၢမ်ႈၺႃးမႃး ဢလူဝ်း ဢေႃႈၶႃႈ ၵေႃႈၼႆ ၼၼ်ႉၵေႃႈ ႁဝ်းၵေႃႈဢမ်ႇၵႂႃႇတွပ်ႇထဵင်ပိူၼ်ႈၵေႃႈ ၵေႃႈဝႃႈ ႁဝ်းတိုၼ်းပဵၼ်ၼႆၵေႃႈဝႃႈ ၵူၺ်းၼႃႇ ႁဝ်းၵေႃႈႁဵတ်းၼႄမႃး ဢဝ်တူဝ်ႁဝ်းႁဵတ်းၼႄမႃး ၸိူင်ႉၼႆၶႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈၼေႃႈ။ ပေႃးဝႃႈမႃးတူၺ်းၼႂ်းတွၼ်ႈၼႆႉၼႆ မၼ်းထိုင်ၶၢဝ်းယၢမ်းယဝ်ႉၶႃႈၼေႃႈ တီႈႁဝ်းၶႃႈ ဢၼ်ပိၼ်ႇပၢႆးဝူၼ်ႉ ယဝ်ႉၵေႃႈ ဢၢႆႇတီႇယႃႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်တီႈ ၶိုတ်းၵၢပ်ႈႁႅင်းၼႃႇယဝ်ႉၶႃႈၼေႃႈ။ မိူၼ်ၼင်ႇဝႃႈ သူဝ်ႇသျႄႇမီႇတီႇယႃႇ လွင်ႈၼႅတ်ႉ လွင်ႈသင်ၸိူင်ႉၼႆ မၼ်းမီးတိုဝ်ႉတၢင်းလၢႆၸိူဝ်ႉလၢႆပိူင် ၸိူင်ႉၼႆ မၼ်းၵေႃႈတိူဝ်းမႃးၼၼ်ႉၶႃႈၼႃႇၼေႃႈ။ ပေႃးဝႃႈပဵၼ်ၼႂ်းတွၼ်ႈၶွင်ၽူႈႁွင်ႉၵႂၢမ်းၼႆၵေႃႈ မၼ်းၵေႃႈ တိုဝ်ႉတၢင်းၼႆႉ မၼ်းမီးၼမ်မႃးၼေႃႈ ၸွင်ႇၸႂ်ႈၶႃႈ မိူဝ်ႈလဵဝ်ၼႆႉၼေႃႈ။ ၸႂ်ႈၶႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ပၼ်ႁႅင်းလႄႈၵၼ်ၼေႃႈ ပၼ်ႁႅင်းၽူႈႁွင်ႉၵႂၢမ်း။ ယိၼ်းၸူမ်းၶႃႈ။ ယိၼ်းလီယိၼ်းၸူမ်းၶႃႈ။ ၵမ်းၼႆႉ ႁဝ်းတေမႃးထႅင်ႈတွၼ်ႈၼိုင်ႈၶႃႈၼႃႇ။ ၽဵင်းၵႂၢမ်းဢၼ်ထုၵ်ႇၸႂ်သုတ်း ပဵၼ်ႁူဝ်လႂ်ၶႃႈ။ ဢၼ်ၸဝ်ႈဢွၵ်ႇမႃးၸိူဝ်းၼႆႉ ဢၼ်ႁဵတ်းမႃးၸိူဝ်းၼႆႉၶႃႈၼေႃႈ။ တင်းမူတ်းၼႆႉၶႃႈ။ ဢေႃႈ တေပဵၼ်ၽဵင်းၵႂၢမ်းဢၼ်ဝႃႈ ႁိမ်းမိူဝ်းတိုၵ်ႉမီးၵဝ်ၼႆႉၶႃႈ။ ဢေႃႈ ပဵၼ်ၽဵင်းႁူဝ်ၼႆႉၵေႃႈ ၽဵင်းၵႂၢမ်းႁူဝ်ၼႆႉ ၽႂ်တႅမ်ႈၶႃႈၼႆႉ။ ပဵၼ်ဢိၼ်းၾၢင်ၵေႃႈ လႆႈတႅမ်ႈဝႆႉၵေႃႈၶႃႈ။ ဝၢဝ်း ယွၼ်ႉပိူဝ်ႈသင်လႄႈ သမ်ႉတႅမ်ႈမႃးၸိူင်ႉၼႆၶႃႈၼႆႉ။ ႁိုဝ် မီးၼႂ်းဢူၵ်းၼႂ်းၸႂ်ၸိူင်ႉႁိုဝ်လႄႈ ႁိုဝ် ဢွၵ်ႇမႃးၶႃႈ ၽဵင်းၵႂၢမ်းၼႆႉ။ တေလႆႈဝႃႈ မၼ်းပဵၼ်ၵႂၢမ်းပၼ်ႁႅင်းၸႂ်ၼၼ်ႉၶႃႈၼႃႇၼေႃႈ။ ၶႃႈ။ မိူဝ်ႈပူၼ်ႉမႃး ပေႃးဝႃႈႁဝ်းဢူၵ်းႁၵ်ႉၼႆ မၼ်းမီးၵႂၢမ်းဢၼ်တေမႃးပၼ်ႁႅင်းၸႂ် ယႃႇၸႂ်ၸိူင်ႉၼႆ မၼ်းႁၢမ်ႈၼၢၼ်းၼႂ်းတႆးႁဝ်း။ ဢၼ်ၼႆႉပိူင်ၼိုင်ႈ။ ယဝ်ႉၵေႃႈ တွၼ်ႈသွင် ၵူၼ်းၼႆႉ ပေႃးဝႃႈလႆႈဢူၵ်းႁၵ်ႉမႃးယဝ်ႉၼႆ မၼ်းၶႂ်ႈၵႂႃႇၽၢႆႇလူႉသုမ်းၼႆႉ ၶိုင်ပၢၼ်ၼမ်ၶႃႈၼႆႉ။ မၼ်းဢမ်ႇမူၼ်ႈၼေႃႈၶႃႈ၊ မၼ်းဢဝ်ပိင်ႇၺႃႇၼၼ်ႉ ယဝ်ႉၵေႃႈ တၢင်းဝူၼ်ႉၼၼ်ႉ လီလီၼၼ်ႉ ၶဝ်ႈမႃးၼႂ်းၵေႃႉဢွၵ်းၵမ်ႈၼမ်ဢေႃႈ။ ၵွပ်ႈၼႆလႄႈ ၶဝ်ႈမႃးပၼ်ႁႅင်းဝႃႈ ႁိမ်းမိူဝ်းတိုၵ်ႉမီးၵဝ်ၼႆၵေႃႈ ၸိူင်ႉၼႆၵူၺ်းၶႃႈ။ ဢူၵ်းႁၵ်ႉၵေႃႈ ယႃႇပေၸႂ်လဵၵ်ႉၼႆၼေႃႈ။ ယႃႇပေၸႂ်လဵၵ်ႉ။ ပၼ်ႁႅင်းၸႂ်ၵူၼ်းဢူၵ်းႁၵ်ႉၶႃႈၼေႃႈ။ ၸႂ်ႈၶႃႈ။ ပႅၵ်ႉသမ်ႉဝႃႈ မၼ်းၼႂ်းၶေႃႈၵႂၢမ်းၼႆႉ မၼ်းသႂ်ႇၵႂႃႇဝႃႈ ပႅၵ်ႉသမ်ႉဝႃႈ တႃဝၼ်း ဢၼ်မၼ်းမွတ်ႇၵႂႃႇၸူမ်ၵႂႃႇၵေႃႈ တိုၵ်ႉတေမီးငဝ်းလိူၼ်ယူႇၶႃႈ။ ဢေႃႈ ထွမ်ႇယဝ်ႉၵေႃႈ မီးႁႅင်းၸႂ်မႃးၵမ်းလဵဝ်ႁဵတ်းၼႆၼေႃႈ။ ၶႃႈ။ ၵမ်းၼႆႉ ၶႃႈၵေႃႈယုမ်ႇယမ်ဝႃႈ ပီႈၼွင်ႉႁဝ်းၶႃႈ လၢႆလၢႆၵေႃႉၵေႃႈ တေၶႂ်ႈထွမ်ႇယဝ်ႉၼႃႇ။ ဢေႃႈ ပႃးၸဵမ်ၶႃႈ သၢႆမွၵ်ႇႁွမ်ၵေႃႈ ၶႂ်ႈငိၼ်းမိူၼ်ၵၼ်ၶႃႈၼႃႇဝႃႈ ဢေႃႈ ၽဵင်းၵႂၢမ်းႁူဝ်ၼႆႉၼႆႉ မၼ်းႁွင်ႉၸိူင်ႉႁိုဝ် ယဝ်ႉၵေႃႈ မီးတီႈပွင်ႇၸိူင်ႉႁိုဝ် လၢႆလၢႆၽွင်ႈၼႆ ႁွင်ႉၼႄဢိတ်းၸွင်ႇလႆႈၶႃႈ။ ဢေႃႈ လႆႈၶႃႈ။ ဢေႃႈ ၵေႃႈ ၺႃးလီလီၶႃႈ။ မိူဝ်ႈၼႆႉ တင်းပႃးၵီႇတႃႇမႃး ၵေႃႈ မႃးယွၼ်းၼႄၵီႇတႃႇမႂ်ႇဢိတ်း ၼႂ်းသိုဝ်ႉတီႈၵုင်းထဵပ်ႈမႃး။ ၸႂ်ႈၶႃႈ။ ၸႂ်ႈၶႃႈ တီႈပဵၼ်တီႈ သိုဝ်ႉမႃးမႂ်ႇမႂ်ႇၵမ်းလဵဝ်ၶႃႈၼေႃႈ။ ဢေႃႈ ၸႂ်ႈၶႃႈ။ ပွင်ႇဝႃႈ ဢၼ်မႃးၼႄမိူဝ်ႈၼႆႉ ပဵၼ်ထီႉၼိုင်ႈ ၸွင်ႇမႅၼ်ႈၶႃႈ။ ၸႂ်ႈၶႃႈ ၸႂ်ႈၶႃႈ။ ဢူဝ်းႁူဝ်း ပီႈၼွင်ႉၶႃႈ ႁဝ်းၶႃႈ ၵၢမ်ႇလီတႄႉၶႃႈ ၼႂ်းမိူဝ်ႈၼႆႉၼႆႉၶႃႈၼႃႇ။ ၶႃႈ ၶႃႈ ပႃးၼၼ်ႉ ႁဝ်းထွမ်ႇၸွမ်းၵၼ်ၶႃႈၼေႃႈ။ ၶႃႈ တေမႃးႁွင်ႉၼႄၵႂႃႇပွတ်းၶႃႈၼေႃႈ။ ၶႃႈ။ ၽွင်းယၢမ်းသူလႆႈႁၵ်ႉ မီးတၢင်းတုၵ်ႉၸႂ် ယွၼ်းပဵၼ်ၵေႃႉငဝ်း ယူႇႁိမ်းၶၢင်ႈပၼ်ႁႅင်းၸႂ်။ ယၢမ်းမိူဝ်ႈၶဝ်ပၢႆႈမိူဝ်း မီးထႅင်ႈၵေႃႉမႂ်ႇ တႃႇယႃႇၸႂ်ႁႂ်ႈၶိုၼ်းလီ ႁဝ်းတေၸွမ်းယူတ်းယႃပၼ်။ တၢင်းႁၵ်ႉၼႆႉ မီးဝႆႉႁိမ်းသူၵူၺ်း သင်မေႃၸွမ်းတူၺ်းထိုင် ယိုၼ်ႈမိုဝ်းပႂ်ႉႁပ်ႉမႂ်းၵူႈယၢမ်း။ ဝၢႆႇတူၺ်းလူႁိမ်းၶၢင်ႈ မႂ်းတေႁူႉထိုင် ၵေႃႉလႂ်ႁဵတ်းလီၼိူဝ်မႂ်း သူၼ်ဝႃႈတႃဝၼ်းတူၵ်းၵႂႃႇၵေႃႈ တိုၵ်ႉမီးငဝ်းလိူၼ်ယူႇၼႃႇ ပွႆႇမၼ်းၵႂႃႇသေ တေသီၸၼ်ဝႆႉယွၼ်းသင် ၵေႃႈဢမ်ႇလႆႈႁၵ်ႉယဝ်ႉမၼ်း ႁိုဝ်တေမေႃဢီးလူ ႁိမ်းမႂ်းတိုၵ်ႉမီးႁဝ်းၼႃႇ ယူႇပဵၼ်ၵူၼ်းၵေႃႉပၼ်ႁႅင်းၸႂ်မႂ်း ႁႂ်ႈဢွၵ်ႇမႃးလႄႈ ႁႂ်ႈမၼ်းမူတ်း တၢင်းတုၵ်ႉၸႂ်ၼၼ်ႉ ၵဝ်ယူႇပဵၼ်ၵူၼ်းၸဵတ်ႉၼမ်ႉတႃပၼ်။ ဝၢဝ်း ယိၼ်းၸူမ်းၶႃႈ။ လီထွမ်ႇတႄႉယဝ်ႉၶႃႈ။ ဢူဝ်းႁူဝ်း ယုမ်ႇယမ်ဝႃႈ ၵူၼ်းဢူၵ်းႁၵ်ႉၶဝ်ၼႆႉ လႆႈထွမ်ႇၽဵင်းၵႂၢမ်းႁူဝ်ၼႆႉ တေမီးႁႅင်းၸႂ်လူင်မႃးၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ယွမ်းၸွမ်းၶႃႈ။ လိူၼ်တူၵ်းၵႂႃႇၵေႃႈ ၵၢင်ဝၼ်းၼႆႉ တေဢွၵ်ႇမႃးၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ။ ၵၢင်ဝၼ်းတူၵ်းၵႂႃႇၵေႃႈ လိူၼ်ၶိုၼ်းဢွၵ်ႇမႃးၼႆၼႃႇ မၼ်းၶႂ်ႈမၢႆၵႂၢမ်းၸိူင်ႉၼႆၶႃႈ။ ဢေႃႈ ၶႃႈ။ ၶႂ်ႈမၢႆၵႂၢမ်းဝႃႈ ၵေႃႉၼိုင်ႈၵႂႃႇ ၵေႃႉၼိုင်ႈမႃးၼႆၼေႃႈ။ ဢေႃႈ ၸႂ်ႈၶႃႈ။ ၵူၼ်းၵေႃႉဢၼ်ဢမ်ႇႁၵ်ႉႁဝ်းၼၼ်ႉ ႁဝ်းတေသီးၸၼ်ဝႆႉႁဵတ်းသင်။ ဢေႃႈၶႃႈ။ ပွႆႇမၼ်းၵႂႃႇလႃႈ ပဵၼ်ႁိုဝ်ၵေႃႈ ႁိမ်းမႃးတိုၵ်ႉမီးၵဝ်ယူႇ။ ၸွင်ႇမီးတႄႉတႄႉ ဢမ်ႇႁူႉၼႆၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ယိၼ်းလီယိၼ်းၸူမ်းၶႃႈ။ ၵမ်းၼႆႉ တေမႃးထၢမ်ထႅင်ႈတွၼ်ႈၶႃႈၼႃႇ။ ႁွင်ႉၵႂၢမ်းမႃးၼႆႉ တင်းသဵင်ႈတင်းမူတ်းၼႆႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ လၢႆႁူဝ်ယဝ်ႉၶႃႈ။ ႁွင်ႉၵႂၢမ်းမႃး ဢၼ်လႆႈဢဝ်လူင်းၼႂ်း ယူႇထုပ်ႉ ၾဵတ်ႉပုၵ်ႉ ယၢမ်းတေႃႈလဵဝ်တႄႉ တေမီးၵႂႃႇမွၵ်ႈ 10 ႁူဝ်ၶႃႈ။ ဢေႃႈၶႃႈ။ 10 ႁူဝ်ၶႃႈ။ ဢေႃႈ ၼႂ်း 10 ႁူဝ်ၼၼ်ႉ ပဵၼ်ပၢႆးသင်လၢႆလၢႆၶႃႈၼေႃႈ။ တေပဵၼ် သလူဝ်း ယဝ်ႉၵေႃႈ ရွၵ်ႉ ၸိူဝ်းၼႆႉၵေႃႈ တေပႃး ၽွပ်ႉရွၵ်ႉ ၸိူဝ်းၼႆႉၶႃႈ။ ဢေႃႈ ပႃးၸိူဝ်းၼႆႉၶႃႈ။ သလူဝ်း မိူၼ်ၸိူင်ႉၵႂၢမ်းတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵီႈၼႆႉ ပဵၼ်သလူဝ်း ၸွင်ႇမႅၼ်ႈၶႃႈ။ သလူဝ်းၶႃႈ။ ဢေႃႈ ပေႃးပဵၼ်ရွၵ်ႉၼႆသမ်ႉ တေပဵၼ်ဝႆးဝႆးၸိူင်ႉၼႆၶႃႈ။ ဢေႃႈ ၸႂ်ႈၶႃႈ။ မၼ်းတေပဵၼ်တႅမ်ႇပူဝ်ႇ 130 ၸိူဝ်းၼႆႉ ႁဝ်းဝႃႈ ပေႃး 105 ၸိူဝ်းၼႆႉ ၶိုၼ်ႈၵႂႃႇၼႆ ႁဝ်းသွၼ်ႇရွၵ်ႉ ၽွပ်ႉရွၵ်ႉ ၸိူဝ်းၼႆႉၵႂႃႇၶႃႈ။ ဢေႃႈ ဢၼ်ၼႆႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ် ရွၵ်ႉၼႆႉၼႆႉ မၼ်းၵေႃႈၶႂ်ႈဝႃႈမႃးႁႅင်းဝႆႉၶႃႈၼႃႇ။ ဢေႃႈၶႃႈ။ ဢၼ်ၼႆႉ ပေႃးၶႂ်ႈယွၼ်းႁႂ်ႈႁွင်ႉၼႆႉ ဢိတ်းၸွင်ႇလႆႈၶႃႈ။ မိူဝ်ႈလဵဝ် ၵီႇတႃႇႁဝ်းၵေႃႈမီးဝႆႉ ပေႃးပဵၼ်ရွၵ်ႉၼႆႉ ၵီႇတႃႇႁူၺ်ႇလဵဝ်ၼႆႉ ၸွင်ႇလႆႈၶႃႈ။ ဢေႃႈ လႆႈဢေႃႈ လႆႈဢေႃႈ။ ဢေႃႈ ၸႂ်ႈၶႃႈ။ ၶႃႈ။ ဢေႃႈ ပၼ်ၼၼ်ႉ ႁဝ်းထွမ်ႇတူၺ်းထႅင်ႈၵမ်းၶႃႈ။ ၶႃႈ ပၼ်ၼၼ်ႉၵေႃႈ တေဢဝ်ၵႂၢမ်းဢၼ်ဝႃႈ ၵူဝ်မႂ်းလႆႈၼႅင်ႇၸႂ်ၼႆၶႃႈၼေႃႈ။ ဢေႃႈ ဢၼ်ၼႆႉ ၽႂ်တႅမ်ႈၶႃႈၼႆႉ ၽဵင်းၵႂၢမ်းႁူဝ်ၼႆႉ။ ပဵၼ်ဢိၼ်းၾၢင်ၵူၺ်းၼေႃႈၶႃႈ။ ဢိၼ်းၾၢင်ၶႃႈၼေႃႈ။ ၶႃႈ။ ဢၼ်ႁိုဝ် ယွၼ်းထၢမ်ဢိတ်းႁိုဝ်လႄႈ သမ်ႉႁွင်ႉဢွၵ်ႇမႃး ၽဵင်းၵႂၢမ်းႁူဝ်ၼႆႉၶႃႈ။ ၵူဝ်မႂ်းလႆႈၼႅင်ႇၸႂ်ၼႆၵေႃႈ ၶႂ်ႈဝႃႈ ၵူၼ်းသွင်ၵေႃႉၼႆႉ မႃးပွၵ်ႈ မၼ်းႁၵ်ႉၵၼ်ယူႇသေတႃႉၵေႃႈ ၽၢႆႇပီႈၼွင်ႉႁိမ်းႁွမ်း ၵႂၢမ်းႁိမ်းႁွမ်းၼႆႉ မၼ်းၶဝ်ႈမႃး မၼ်းၸၢင်ႈမႃးယႃႉၸွမ်းၸိူင်ႉၼႆ။ ၵေႃႈ ၵွပ်ႈသင်ၼႆ ၵွပ်ႈပိူဝ်ႈႁဝ်းၼႆႉ ပဵၼ်ၵူၼ်းႁဵတ်းၵိၼ်ၵၢၼ်ႁႃၼႂ် ၶိုၼ်းၵိၼ်ၶမ်ႈၵူၺ်း ၸွင်ႇႁၢၼ်ႉၸႂ်ၸွမ်းႁဝ်းလႆႈဢႃႈ။ ယဝ်ႉၵေႃႈ ဢၼ်ႁိမ်းႁွမ်းသူၼၼ်ႉ ၸွင်ႇတေပွင်ႇၸႂ်ႁဝ်းလႆႈဢႃႈ ၼႆၵေႃႈ မၢႆထိုင်ၸိူင်ႉၼႆၶႃႈ။ ၶႃႈ ၶႃႈ။ ဝူၼ်ႉတူၺ်းလီလီဝႆႉၼႆ ၵူဝ်လႆႈၼႅင်ႇၸႂ် ၵွပ်ႈၼႆ သဝ်းဝႆႉဝႃႈ ၵူဝ်မႂ်းလႆႈၼႅင်ႇၸႂ်ၼႆၶႃႈ။ ဢေႃႈ။ တၢင်းႁၵ်ႉႁဝ်းမီးၸိူင်ႉႁိုဝ် မႂ်းၵေႃႈႁူႉယူႇ။ ၵႂၢမ်းဢၼ်ယႃႇၵဝ်ႁဝ်းၽွမ်ႉၵၼ်ႁႄႉထိင်းၵေႃႈ ၵူဝ်ဝႃႈဝၼ်းၼိုင်ႈ ႁဝ်းၶိုၼ်းလႆႈယၢပ်ႇ။ မႂ်းၼွင်ႉၶိုၼ်းဝူၼ်ႉႁႂ်ႈလီ ႁႅင်းႁၵ်ႉလူၼ်ႉလိူဝ် ၵူၺ်းၸၢတ်ႈပၢၼ်ႁႃၼႆႉ မၼ်းပိူင်ႈၵၼ်ဝႆႉၼမ် ၽၢႆႇပီႈၼွင်ႉၸႂ်ၶိူဝ်းသူ တေၽွမ်ႉၸွမ်းလႆႈႁိုဝ်ၼေႃႈ။ ၸၢတ်ႈပၢၼ်ၵူၼ်းႁဵတ်းၵၢၼ် ၵၢင်ၼႂ်ၵိၼ်ၵၢင်ၶမ်ႈ တေၽွမ်ႉယူႇႁူမ်ႈတုၵ်ႉႁူမ်ႈသိူဝ်းၸွမ်းလႆႈႁိုဝ်။ ယူႇယူႇၶိုၼ်းၼၵ်းၸႂ်ဝႆႉ ယူႇပဵၼ်ၵမ်းဢိူဝ်ႈ။ ပေႃႈမႄႈဢၼ်ဝႃႈ တိုၼ်းၶႂ်ႈႁႂ်ႈလုၵ်ႈလၢင်းလႆႈလီ ဝူၼ်ႉၵွၼ်ႇ ယႃႇသွၼ်ႁၼ်ၽိတ်း ဝၢႆးလင် ၵူဝ်လႆႈတိူဝ်းၸႂ် ၵူဝ်မႂ်းလႆႈၼႅင်ႇၸႂ် ၵူဝ်မႂ်းလႆႈတိူဝ်းၸႂ် ၵူဝ်မႂ်းလႆႈၼႅင်ႇၸႂ်။ ဢူဝ်းႁူဝ်း ၶႅမ်ႉတႄႉတႄႉယဝ်ႉၶႃႈ။ ၼႆႉၶႃႈ ၸူမ်းၶႃႈ။ ၶႃႈ။ ဢေႃႈၶႃႈ ဢၼ်ႁွင်ႉၽဵင်းၵႂၢမ်းမႃးၼႆႉၼၼ်ႉၶႃႈၼႃႇၼေႃႈ မၼ်းၸိူင်ႉဝႃႈ ၽဵင်းၵႂၢမ်းဢၼ်ပုၵ်းတိုၼ်ႇၸႂ်ႁၵ်ႉၸိူဝ်ႉၸၢတ်ႈဝႃႈသင်ဝႃႈ ၸိူင်ႉၼႆၶႃႈလူး ၸွင်ႇမီးၶႃႈ။ ဢေႃႈၶႃႈ လႆႈဝႃႈ ၽဵင်းၵႂၢမ်းၸိူဝ်းၼႆႉၵေႃႈ တေပႃးဢၼ်ဢိၼ်းၾၢင်လႆႈတႅမ်ႈပၼ် ၽွင်းၵႂၢမ်းၶႃႈ။ ၸိူဝ်းလၢႆလၢႆၵေႃႉ လႆႈႁွင်ႉဝႆႉ မိူၼ်ၸိူင်ႉ ၸၢႆးဢိူဝ်ႈပဝ်ႇၶဝ် တီႈမိူင်းၶွၼ် ဢဝ်ႁွင်ႉဝႆႉလႄႈ ၽဵင်းၵႂၢမ်းဢၼ်ဝႃႈ ၽွမ်ႉၵၼ်ပဵၼ်ႁႅင်းယႂ်ႇတႃႇတႆး။ ဢေႃႈၶႃႈ ၸိူဝ်းၼႆႉၵေႃႈ တေပႃးၶႃႈ။ ၼႂ်းပႃးၶွၼ်ႈဝႆႉဝႃႈ ၸၢႆးတႆးၵေႃႈ ႁဝ်းဝႃႈ ႁႂ်ႈႁၵ်ႉယိင်းသၢဝ်တႆး၊ သၢဝ်တႆးၵေႃႈ ပဵၼ်ၸိူင်ႉႁိုဝ်ၵေႃႈ ႁႂ်ႈလိူၵ်ႈမၢဝ်ႇတႆး ပၼ်ၸိူဝ်းၼႆႉၵေႃႈ တေမီး။ ယဝ်ႉၵေႃႈ ၽဵင်းၵႂၢမ်းဢၼ်ၶႃႈလႄႈ ၼၢင်းၶမ်းၵေႃႈ လႆႈႁွင်ႉႁူမ်ႈၵၼ်ဝႆႉ ဢၼ် ฝากถึงชายหญิงไทยทั้งหลาย ၼႆႉၵေႃႈ ၼႂ်းၶေႃႈၵႂၢမ်းၼႆႉ တေပႃးဝႆႉဝႃႈ မိူၼ်ၸိူင်ႉႁဝ်းၶႃႈ ႁဝ်းပဵၼ်ၵူၼ်းၼုမ်ႇ ႁဝ်းၵႂႃႇႁဵၼ်းလိၵ်ႈ ၽႅဝ်မိူင်းလႂ်ၵေႃႈယဝ်ႉ လိုၼ်းသုတ်းမႃး ႁႂ်ႈၶိုၼ်းၽႅဝ်တီႈမိူင်းၵိူတ်ႇဢေႃႈ။ ယႃႇပေလိုမ်းမိူင်းႁဝ်း ၸွႆႈပူၵ်းပွင်ပၼ်ၶိုၼ်း ပေႃးဝႃႈၵူၼ်းမိူင်းႁဝ်း ၸိူင်ႉၼႆၶႃႈ တေပႃးဝႆႉၸိူင်ႉၼႆ။ ဢေႃႈ မီးယူႇၶႃႈ။ မီးယူႇၼႆၶႃႈၼေႃႈ။ ၶႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၽူႈႁွင်ႉၵႂၢမ်းတီႈဢၼ်လႆႈၸႂ်ၶႃႈ ဢေႃႈ ဢၼ်လႆႈၸႂ်သေပိူၼ်ႈၼႆႉၶႃႈ လူးပဵၼ်ၽႂ်ၶႃႈၼေႃႈ။ ဢေႃႈ ၼႂ်းၽူႈႁွင်ႉၵႂၢမ်းၼႆႉၶႃႈၼေႃႈ။ ဢေႃႈၶႃႈ။ တေဝႃႈလႆႈၸႂ်တီႈမီးလၢႆလၢႆၵေႃႉၶႃႈ မိူၼ်ၸိူင်ႉ ပီႈဢွင်ႇထီးၶၢဝ်းမဝ်း ဢေႃႈ ၶႃႈ ၸိူင်ႉၼႆ ယဝ်ႉၵေႃႈ ပီႈၸၢႆးသၢႆၾူၼ် ယဝ်ႉၵေႃႈ မီးဢၼ် ၼႅဝ်းမိူဝ်ႈ ႁဝ်းဝႃႈ လႅင်းဢၼ်ဢိၼ်းၾၢင်ၶဝ် မိူဝ်ႈၵူၼ်းၼုမ်ႇႁႅင်းၼႆႉ တေၵဵၵ်ႈၼႆႉ တေၵဵၵ်ႈမႃးၼႆႉ တေပဵၼ်ၸၢႆးၼုမ်ႇၸဵင်ႇၾႃႉႁဝ်း။ ၸိူင်ႉၼႆၶႃႈ။ ဢေႃႈ ၵဵၵ်ႈၸိူင်ႉၼႆမႃးၶႃႈ။ ယဝ်ႉၵေႃႈ ၸိူဝ်းလိူဝ်ၼၼ်ႉၵေႃႈ မၢင်ၵေႃႉၵေႃႈ ၵဵၵ်ႈလၢႆးတႅမ်ႈ၊ မၢင်ၵေႃႉၶိုၼ်းၵဵၵ်ႈသဵင် ၸိူင်ႉၼႆၵေႃႈ တေမီး။ မိူၼ်ၸိူင်ႉ ပီႈသႅင်ၸွမ်ၾႃႉၶဝ်ၵေႃႈ လၢႆးတႅမ်ႈၸိူင်ႉၼႆၵေႃႈ ဢေႃႈ ၸိူင်ႉၼႆၶႃႈ။ မိူၼ်ၸိူင်ႉၵႂၢမ်းဢၼ်ၵဵၵ်ႈထႅင်ႈႁႅင်းၼႆႉ မၼ်းပဵၼ်ဢၢႆလုင်းလၢဝ်ပိူင်းႁဝ်းၶႃႈ။ ယဝ်ႉၵေႃႈ ၵႂၢမ်းလုင်းလၢဝ်ပိူင်းႁဝ်း တီႈၼမ်ႉၶမ်းၼႆႉ ႁဝ်းၵဵၵ်ႈၸိူင်ႉႁိုဝ်ၼႆ မၼ်းပဵၼ်သတၢႆႇ မိူဝ်ႈပူၼ်ႉမႃး 30 ပီ တီႈၽႂ်ပႆႇႁဵတ်းၵေႃႈ ၶဝ်ႁဵတ်းဝႆႉၼႆၶႃႈၼေႃႈ။ ယဝ်ႉၵေႃႈ တင်းလုင်းသႃႇၶႃႇၶဝ်ၸိူဝ်းၼႆႉ ဢၼ်လုင်းလၢဝ်ပိူင်းၼႆႉသမ်ႉ မၼ်းၵဵၵ်ႈၸိူင်ႉႁိုဝ်ၼႆ မၼ်းပႃး မၼ်းႁွင်ႉၵႂၢမ်း သႂ်ႇလမ်မၼ်း သဵင်မၼ်းၸိူဝ်းၼႆႉ မၼ်းပဵၼ်ပႃး ႁဝ်းႁူႉလႆႈဝႃႈ ၵူၼ်းၵေႃႉၼႆႉ မၼ်းပဵၼ်တီႈလႂ်ၼႆ ၸိူင်ႉၼႆၶႃႈ။ ဢေႃႈ။ ဢေႃႈ ၶႃႈ ၵေႃႈပွင်ႇဝႃႈ လႆႈၸႂ်လၢႆလၢႆၵေႃႉၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ။ မၢင်ၵေႃႉၵေႃႈ လႆႈၸႂ်လၢႆးႁွင်ႉ၊ မၢင်ၵေႃႉၵေႃႈ ၸႂ်ႈၶႃႈ လႆႈၸႂ်လၢႆးတႅမ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ဢၼ်ႁွင်ႉၽဵင်းၵႂၢမ်းဢွၵ်ႇမႃးၼႆႉၶႃႈဢေႃႈ ဢၼ်လႆႈပိုၼ်ၽႄႈတီႈလႂ် ၸိူင်ႉႁိုဝ်ၽွင်ႈၶႃႈၼေႃႈ။ ဢၼ်ပိုၼ်ၽႄႈတႄႉ ဢိၼ်းၾၢင်တႄႉ ႁဵတ်းၵေႃႈ ပိုၼ်ၽႄႈၼႂ်းဢၶွင်ႉတူဝ်ၸဝ်ႈၵဝ်ႇဢွၼ်တၢင်းၶႃႈ။ ဢေႃႈ တီႈၼႂ်းပဵတ်ႉၵေႃႈ သႂ်ႇဝႆႉဢိၼ်းၾၢင်ၵူၺ်းၶႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႂ်းထႅင်ႈ ၼႂ်းယူႇထုပ်ႉ ၸိူင်ႉၼႆၶႃႈ။ ဢေႃႈ။ ဢေႃႈၶႃႈ ၸႂ်ႈၶႃႈ။ ဢၼ်လႆႈၵႂႃႇႁွင်ႉၽဵင်းၵႂၢမ်း ၼႂ်းပိုၼ်ႉတီႈ ၸိူင်ႉၼႆၶႃႈလူး လႆႈၵႂႃႇႁွင်ႉၵႂၢမ်းတီႈလႂ် ၸိူင်ႉႁိုဝ်ၽွင်ႈၶႃႈ။ ဢေႃႈ ပီၼႆႉမႃးၼႆႉ လႆႈဝႃႈ လႆႈၵႂႃႇၵူႈတီႈယူႇၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ၶၢဝ်းမိူဝ်ႈပူၼ်ႉမႃး 2019 2020 ၶူဝ်ႇဝိတ်ႉ ၶဝ်ႈမိူင်းႁူမ်ႈတုမ်မႃးၼႆႉၵေႃႈ ၵူၼ်းၼႆႉ ဢဝ်ဢိုပ်းပႅတ်ႈလွင်ႈပွႆး တႃႇတေ ၵူၼ်းၶွၼ်ႈၵိုၼ်းၼမ် ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ဝၢႆးႁဵတ်းၼၼ်ၼေႃႈ ၼႆၵေႃႈ ပီၼႆႉ ဢိၼ်းၾၢင် သမ်ႉမႃးဢွၵ်ႇၽဵင်းၼႆၵေႃႈ ပိူၼ်ႈၵေႃႈ ယွမ်းႁပ်ႉမႃးၼႆၵေႃႈ တေႃႇၸဝ်ႈပွႆးၶဝ် တီႈလႂ်ၼႆၵေႃႈ ႁွင်ႉမႃး ၶႂ်ႈၵမ်ႈၼမ် လႆႈၽႅဝ် ပွတ်းႁွင်ႇပွတ်းၸၢၼ်း ပွတ်းဢွၵ်ႇၶူင်း လႆႈဝႃႈ ၽႅဝ် လႆႈၽႅဝ်ၼမ်ယူႇၶႃႈ လႆႈၽႅဝ်ၼမ်ယူႇၶႃႈ။ ဢေႃႈ ၶႃႈ ၶႃႈ။ တီႈတၢင်း ၶၢမ်ႈၶူင်းၵႂႃႇၵေႃႈ လႆႈၽႅဝ် မိူၼ်ၸိူင်ႉတီႈတၢင်းႁူဝ်မိူင်းၸိူဝ်းၼႆႉၵေႃႈ လႆႈၽႅဝ်မႃး ၶႃႈ။ ၶႃႈ ဢေႃႈ ၶႃႈ။ ဢၼ်ပဵၼ်ၼွၵ်ႈမိူင်းတႆးႁဝ်းၸိူဝ်းၼႆႉၶႃႈလူး။ ၼွၵ်ႈမိူင်းတႆးတႄႉ တေပဵၼ်တီႈမိူင်းထႆးၸိူဝ်းၼႆႉၶႃႈ။ ဢေႃႈ တီႈၼႆႈၶႃႈ တီႈၵုင်းထဵပ်ႈ ယဝ်ႉၵေႃႈ မိူဝ်ႈ Happy New Year ၼၼ်ႉ မႃးႁွင်ႉတီႈလၢၼ်ႉမိူင်းလႅင်း တီႈၵုင်းထဵပ်ႈယဝ်ႉဝႆႉ။ ၶႃႈ။ ပီၼႆႉသမ်ႉ ယၢမ်းၼႆႉသမ်ႉ လိူဝ်ၼႆႉသမ်ႉ မႃးထႅင်ႈတီႈၵဵင်းမႂ်ႇၼၼ်ႉၶႃႈၼႃႇၼေႃႈ။ ဢေႃႈ ၶႃႈ ဢေႃႈ ၶႃႈ ၶႃႈ။ ၶႃႈ ၵေႃႈတေလႆႈဝႃႈ ပဵၼ်ၽႄလၢႆလၢႆတီႈၼၼ်ႉၶႃႈၼႃႇၼေႃႈ။ ပေႃးမိူၼ်ၸိူင်ႉဝႃႈ ပီႈၼွင်ႉႁဝ်းၶႃႈ တီႈဢၼ်ၵႂႃႇႁူမ်ႈပၢင်မူၼ်ႈသိူဝ်းယဝ်ႉ ၶႂ်ႈထွမ်ႇထႅင်ႈၼႆၵေႃႈ ၶဝ်ႈထွမ်ႇလႆႈတီႈ ၶျႅၼ်ႇၼႄႇ ၶွင်ဢိၼ်း ၾၢင်။ ဢိၼ်းၾၢင် ၸႂ်ႈ။ ဢေႃႈ ၸိုဝ်ႈတႄႉၵေႃႈ ဢၼ်တႅမ်ႈဝႆႉ ဢိၼ်းၾၢင် ၵူၺ်းၶႃႈၼေႃႈ။ ဢိၼ်းၾၢင်ၶႃႈ INN ဢိၼ်း FUNG ၶႃႈ။ ယဝ်ႉၵေႃႈ ႁႃၵႂႃႇၽၢႆႇတႆးၵေႃႈလႆႈၶႃႈ ဢိၼ်းၾၢင်ၼႆၵေႃႈ တေႁၼ်မႃးၶႃႈ။ ဢေႃႈ ၶႃႈ။ ပေႃးဝႃႈတႅမ်ႈဝႃႈ ဢိၼ်းၾၢင်ၼႆၵေႃႈ တေဢွၵ်ႇမႃးၵမ်းလဵဝ်ယဝ်ႉၼႆၶႃႈၼေႃႈ။ ဢေႃႈ တေဢွၵ်ႇမႃးၵမ်းလဵဝ်ၶႃႈ။ ဢေႃႈ ၶႃႈ ၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ လွင်ႈ ၶွပ်ႉပီႇရၢႆႉ ႁၢင်ႈၸိူဝ်းၼႆႉၵေႃႈ မၼ်းၵေႃႈလိူင်ႇၼမ်ၶႃႈၼေႃႈ။ ၶႃႈ။ ယူႇတီႈပဵၼ်ၽူႈႁွင်ႉၵႂၢမ်းပၢၼ်မႂ်ႇၵေႃႉၼိုင်ႈသေ ၶႂ်ႈပူၵ်းပွင်ပၢႆးမွၼ်း ၸိူင်ႉႁိုဝ်ၽွင်ႈၶႃႈ။ ပေႃးယဝ်ႉၵေႃႈ လွင်ႈၶွပ်ႉပီႇရၢႆႉ ဝႃႈသင်ဝႃႈ ၸိူဝ်းၼႆႉ ၶႂ်ႈလၢတ်ႈၸိူင်ႉႁိုဝ်ၽွင်ႈၶႃႈၼေႃႈ။ လွင်ႈၶွပ်ႉပီႇရၢႆႉၵႂႃႇ ၸိူဝ်းၼႆႉ သင်ၸိူဝ်းၼႆႉတႄႉ ႁဝ်းဝႃႈ မိူဝ်ႈၵပ်းပၢၼ်ၶူၺ်ႇၵေႃႈ မၼ်းၵေႃႈတေမီးဢၼ်တေၵူးၶၢႆ ႁဝ်းဝႃႈ ဢၼ်ၶႅပ်းပွမ်ၼၼ်ႉၶႃႈၼေႃႈ။ ဢေႃႈ တေႃႈယၢမ်းၼႆႉၵေႃႈ မီးဢၼ်ၶွပ်ႉပီႇရၢႆႉမႃးၼႆၵေႃႈ ပေႃးမိူၼ်ၸိူင်ႉႁဝ်းပဵၼ်ၸဝ်ႈၶွင် ႁဝ်းတၢင်ႇသိုဝ်ႇသႃႇၵႂႃႇၼႆၵေႃႈ ပိူၼ်ႈတေဢဝ်ၵႂႃႇလူင်းထႅင်ႈၵေႃႈ ဢၼ်ၼၼ်ႉ မၼ်းတေၺႃးၶွပ်ႉပီႇရၢႆႉ မၼ်းတေမီးသဵင်ၸိူဝ်းၼႆႉလႄႈ ဢၼ်ငိုၼ်းၶဝ်ႈ ၶဝ်တေၶိုၼ်းဢမ်ႇၵႂႃႇၶဝ်ႈ တေမႃးၶဝ်ႈတီႈ ဢၼ်ႁဝ်းဝႃႈ ပေႃးၽႂ်မၼ်းမူႇယိၼ်း ဢၼ်ၸဝ်ႈၶွင် ဢၼ်ၵေႃႉတၢင်ႇၼႆႉၼႆ ၼႆၵေႃႈ ၽွၼ်းလီမၼ်းၵေႃႈမီး ၽွၼ်းၸၢၼ်ႈၵေႃႈမီးၶႃႈ။ မိူၼ်ၸိူင်ႉဝႃႈ ၽွၼ်းလီၵေႃႈတေပဵၼ် ႁဝ်းတၢင်ႇဝႃႈၸိူင်ႉႁိုဝ်ၵေႃႈ ပိူၼ်ႈတေမႃးႁၼ်တီႈႁဝ်းၼႆၵူၺ်း ၵေႃႈ ၶႅမ်ႉဢၼ် ၵေႃႈ ပိူၼ်ႈၵေႃႈတေလႆႈပၼ်ႁႅင်းၸိူဝ်း မၼ်းၵေႃႈတေမီးၸိူဝ်းၶႂ်ႈပၼ်ႁႅင်းတႄႉတႄႉဝႃႈၵေႃႈ မၼ်းတေႁၼ်ၸဝ်ႈၶွင်တူဝ်တႄႉၼၼ်ႉၵူၺ်း ၼၼ်ႉၵေႃႈ ၶႅမ်ႉဢၼ် ၶႃႈ ဢၼ်ၽွၼ်းဢၼ်ပေႃးၶႅမ်ႉၼႆတႄႉၵေႃႈ မၢင်ပွၵ်ႈၵေႃႈ ႁဝ်းမႃးဝူၼ်ႉၵႂႃႇဝူၼ်ႉမႃး ပေႃးပိူၼ်ႈသိုပ်ႇသျႄးၸိူင်ႉၼႆၵေႃႈ ပိူၼ်ႈသမ်ႉလႆႈႁၼ် သမ်ႉၺႃးၶွပ်ႉပီႇရၢႆႉတိၵ်းတိၵ်းၵေႃႈ ၽဵင်းၵႂၢမ်းႁဝ်းၼႆႉ တေဢမ်ႇၵႂႃႇၵႂၢင်ႈၶႂၢင်ႁႃႉၼႆၵေႃႈ သမ်ႉလွင်ႈဝူၼ်ႉၸိူင်ႉၼႆၵေႃႈၶႃႈၼႆႉ။ ဢေႃႈ ၶႃႈ ၶႃႈ။ ၵေႃႈပဵၼ်ၸိူင်ႉႁိုဝ်မႃးၵေႃႈ တႃႇဢိၼ်းၾၢင်တႄႉဝႃႈ တႄႉၵေႃႈၶႅမ်ႉယူႇၶႃႈ ၶႅမ်ႉၶႃႈ။ မီး ႁဝ်းဝႃႈ ႁဝ်းတၢင်ႇၵႂႃႇယဝ်ႉၵေႃႈ ဢၼ်တၢင်ႇၵေႃႉပိူၼ်ႈ ႁႂ်ႈလႆႈၵိုင်ႇတၢင်းၵူၼ်းၼိုင်ႈၵေႃႉၼႆႉ ႁဝ်းႁဵတ်းၵႂၢမ်းမႃးၵေႃႈ ႁဝ်းလႆႈႁဵတ်းမႃးယၢပ်ႇယၢပ်ႇယဵၼ်းယဵၼ်းၶႃႈလူးၼေႃႈ။ ဢေႃႈ ၸႂ်ႈဢေႃႈ။ လႆႈၶူင်သၢင်ႈမႃးၼႆၵေႃႈ ႁႂ်ႈၵိုင်ႇတၢင်း ႁႂ်ႈလႆႈၶၢမ်ႇၶိုၼ်း ၸၢမ်ႇပူၺ်ၶိုၼ်း လွင်ႈဢၼ်ႁဝ်းလႆႈၽွၼ်းယွၼ်ႈ ႁႂ်ႈလႆႈၶိုၼ်း ၸိူင်ႉၼၼ်ၵေႃႈ ၶႅမ်ႉၵဝ်ႇၶႃႈ။ ၶႃႈ ပွင်ႇဝႃႈ မိူဝ်ႈလဵဝ်ၼႆႉ ပဵၼ်သမ်ႉဝႃႈ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတွၼ်ႈၶွင် ၶွပ်ႉပီႇရၢႆႉၼႆႉ မၼ်းမီးမႃးၸဵမ်မိူဝ်ႈပၢၼ်မိူဝ်ႈပူၼ်ႉမႃးႁိုင်ၼႃႇၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ။ ဢၼ်မိူဝ်ႈၽွင်းၼၼ်ႉၵေႃႈ ဢၼ်ပဵၼ်ၽူႈႁွင်ႉၵႂၢမ်းၼႆႉၵေႃႈ ထူပ်းတၢင်းယၢပ်ႇၽိုတ်ႇတင်းၼမ် ၵွပ်ႈပိူဝ်ႈဝႃႈ တႃႇတေႁဵတ်းၽဵင်းၵႂၢမ်းမႃးၼႆႉၵေႃႈ လႆႈလူင်းတိုၼ်းဝႃႈသင်ဝႃႈၸိူင်ႉၼႆ တင်းၼမ်ၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၵူၺ်းၵႃႈ ပေႃးဝႃႈထိုင်မႃးၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆႉ ဢွၼ်ႇလၢႆးဝႃႈသင်ဝႃႈၸိူင်ႉၼႆ မၼ်းမႃးႁႅင်းၶႃႈၼေႃႈ။ ၸႂ်ႈၶႃႈ။ မၼ်းမႃးႁႅင်းႁႅဝ်ၵေႃႈ ပွင်ႇဝႃႈ လွၵ်းလၢႆးၵႄႈလိတ်ႈၼႃႇ ႁိုဝ် လွင်ႈၶွပ်ႉပီႇရၢႆႉ လွင်ႈႁၢင်ႈၸိူဝ်းၼႆႉ တေဢမ်ႇမႃးၵိတ်ႇၶႂၢင်သဵၼ်ႈတၢင်းၵၢၼ်ပၢႆးမွၼ်းႁဝ်းၶႃႈၼႆႉၼႆ ႁၼ်ထိုင်ဝႃႈ မိူဝ်ႈလဵဝ်ၼႆႉ မီးသဵၼ်ႈတၢင်းဢွၵ်ႇမၼ်းယဝ်ႉၽွင်ႈ ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ။ ႁဝ်းဝႃႈ တေဝႃႈၸိူင်ႉႁိုဝ်ၼႆ ဢၼ်မၼ်းမႃး ပေႃးဝႃႈ မိူဝ်ႈပူၼ်ႉမႃးတၢင်းႁိုင်ၼႆႉ လွင်ႈဝႃႈ ၵႂႃႇဢဝ်ၵႂၢမ်းမိူဝ်းၵႂႃႇတၢင်ႇၼႆႉ ၵေႃႈပဵၼ်ၸဝ်ႈၶွင် မိူဝ်းဢဝ်ၵႂၢမ်းမိူဝ်းၵႂႃႇတၢင်ႇ ပဵၼ်ၸဝ်ႈၶွင်ၼႆႉ မၼ်းယူႇတီႈ ၶိုၼ်းမႃးသိုဝ်ႉၶီးပွတ်ႉဢွၼ်ႇ လုၵ်ႈၼႆႉ ဢဝ်ၶိုၼ်းပႃးၵႂႃႇၸွမ်းၼၼ်ႉဢေႃႈၶႃႈ။ ၶီးပွတ်ႉၵေႃႈ ဢမ်ႇပႆႇမေႃတွႆႇ ပႆႇမီးၵႃႈၵႂႃႇသွၼ်မၼ်း ၵေႃႈသိုဝ်ႉပပ်ႉဝႆႉမႃးလဵပ်ႈႁဵၼ်းဢဝ်။ ၵၢင်ၶမ်ႈမႃး ၵၢင်ၶမ်ႈမႃး ၵူၼ်းၼုမ်ႇၼႂ်းဝၢၼ်ႈၶဝ်ၵေႃႈ မႃးလဵၼ်ႈၸွမ်းဢဝ် ႁဵတ်းၼႆၶႃႈဢေႃႈ။ လႄႈႁဵတ်းၼႆ မီးႁႅင်းၸႂ်ဝႆႉၵေႃႈၶႃႈ မိူဝ်ႈယၢမ်းၼၼ်ႉတႄႉ။ ႁဵတ်းၼႆ လတ်းၽၢၼ်ႇမႃး ငိုၼ်းၵေႃႈ ႁဵတ်းၼႆ ႁွမ်ၸွမ်းလွႆးလွႆးဢေႃႈ။ ဝၢႆးသေယဝ်ႉၵၢၼ်ၸိူဝ်းၼႆႉၵေႃႈ ၶႃႈၶိုၼ်းၽႅဝ်ၶၢဝ်းၼႂ်းဝၢၼ်ႈၼႆၵေႃႈ ၶိုၼ်းထုၵ်ႇငိုၼ်းၼႆ ၶိုၼ်းတႄႇၸႃႉလႆႈၵႂႃႇသွၼ် ဢၼ်ဝႃႈႁဝ်းၶႂ်ႈသွၼ်ပီႇဢႅၼ်ႇဢူဝ်ႇၼႆႉၶႃႈ။ တီႈႁိူၼ်းၵေႃႈ ၶိုၼ်းသိုဝ်ႉ ႁဝ်းၵူဝ်တီႈႁိူၼ်းၸႃႉပွင်ႇဝႃႈ ႁဝ်းဢမ်ႇႁဵတ်းၵၢၼ် ဢမ်ႇလႆႈငိုၼ်းသင်ၼႆၵေႃႈ ယၢမ်းၼၼ်ႉ လႆႈငိုၼ်းမႃးဢိတ်းၼႆၵေႃႈ ၶိုၼ်းသိုဝ်ႉၶဝ်ႈတႃႇတေၵိၼ်တီႈႁိူၼ်း တမ်းပၼ်ထူင်ၼႆ။ လႆႈဝႃႈ ႁဝ်းမႃးယူႇၵေႃႈ ႁဝ်းဢမ်ႇယူႇႁိူၼ်းဢလၢႆ ႁဝ်းၵေႃႈသိုဝ်ႉဝႆႉပၼ်ၶဝ်ၵေႃႈ ၶိုၼ်းမိူဝ်းသွၼ်။ ၶၢဝ်းတၢင်းၵေႃႈ ၵႃႈႁဵၼ်းၵေႃႈ ပၼ်လႆႈ 1 လိူၼ်ၵူၺ်းၶႃႈ။ ဢေႃႈ တႃႇလိူၼ်ၵူၺ်း။ ၶၢဝ်းတႃႇၶႃႈသွၼ်ပီႇဢႅၼ်ႇဢူဝ်ႇၼႆႉ ၶႃႈသမ်ႉ ဢိၼ်းၾင်ႇလႄႈၵေႃႈ လႆႈဝႃႈပဵၼ်ၵူၼ်း ပေႃးတၢင်းႁဝ်းၼႆႉဝႃႈ ပဵၼ်ၵူၼ်းမေႃလႅမ်ဢႃႈၼေႃႈ၊ မေႃလႅမ်ၸိူင်ႉၼႆ။ ၶၢဝ်းပိူၼ်ႈသွၼ်ပီႇဢႅၼ်ႇဢူဝ်ႇၼၼ်ႉ ၶႃႈၵႂႃႇသွၼ်ဢေႃႈ၊ ၵူၺ်းၽႃႈၶႃႈသွၼ်ယဝ်ႉ ၶႃႈဢမ်ႇမိူဝ်းၵမ်းလဵဝ်။ တီႈႁူင်းႁဵၼ်းၶႃႈၵႂႃႇသွၼ်ၼႆႉ သမ်ႉတီႈသေႃးလမုၼ်ႇ သြႃႇသေႃးလမုၼ်ႇၼႆႉ ၶဝ်တေမီးသွၼ်ပဵတ်ႉ တရမ်ႇ ၵီႇတႃႇ ၸိူဝ်းၼႆႉ။ ၶၢဝ်းၶႃႈသွၼ်ယဝ်ႉၼႆ ၶႃႈဢမ်ႇမိူဝ်း ၶႃႈတေဢၼ်ၼင်ႈတူၺ်းပိူၼ်ႈဝႆႉ။ ပေႃးၶၢဝ်းသြႃႇယူႇ ၸိူဝ်းႁူႉၸၵ်းၼႆ ၶႃႈတေလၵ်ႉထုတ်ႇဢဝ်မႃး။ ၸိူဝ်းၼၼ်ႉ လၵ်ႉထုတ်ႇဢဝ် ၶိုၼ်းမႃးၽိုၵ်းတီႈႁိူၼ်း ႁဵတ်းၼႆၶႃႈဢေႃႈ။ ၶိုၼ်းမႃးၽိုၵ်းတီႈႁိူၼ်း ႁဵတ်းၼႆ။ ၵွပ်ႈၼႆ တႃႇတေလႆႈ ၶႃႈၶိုၼ်းႁူႉမႃး လၢႆးၶပ်ႉၽဵင်းၵႂၢမ်းၼိုင်ႈႁူဝ်ၼႆႉ ႁဝ်းၶိုၼ်းႁူႉၸွမ်းမႃးလွႆးလွႆး ဢရဵင်ႇမၼ်းတေႁဵတ်းၸိူင်ႉ ဢဝ်ဢၼ်ၼႆႉ ပီႇဢႅၼ်ႇဢူဝ်ႇမႃးသႂ်ႇၽၢႆႇၼႃႈႁႃႉ ၵီႇတႃႇသႂ်ႇ တရမ်ႇ တေႁဵတ်းၼႆ ႁဵတ်းၼႆ ႁူႉၸွမ်းၵႂႃႇ။ ပဵၼ်ႁႂ်ႈ လိူဝ်သေၼႂ်းၸူဝ်ႈဢိၼ်းၾၢင် ႁဵတ်းမႃးၼႂ်းပၢႆးမွၼ်းၼႆႉ လိူဝ်သေ ၶီးပွတ်ႉ ပီႇဢႅၼ်ႇဢူဝ်ႇၼႆႉယဝ်ႉ ၸိူဝ်းၼၼ်ႉ ဢမ်ႇလႆႈသွၼ်ၼင်ႇၶႃႈ။ ၸိူဝ်းၼၼ်ႉ တေပဵၼ်လဵပ်ႈႁဵၼ်းဢဝ် ႁဵတ်းၼႆၶႃႈဢေႃႈ။ ၵွပ်ႈၼႆ ၽိူဝ်ႇႁဵတ်းလႆႈၸိူဝ်းၼႆႉမႃးဝႃႈၼႆၵေႃႈ ၶိုၼ်းတႄႇၸႃႉတႅမ်ႈၵႂၢမ်း ႁဵတ်းၵႂၢမ်း ယဝ်ႉၵေႃႈ ႁဵတ်းၵၢၼ်ၸွမ်းၽၢႆႇၼွၵ်ႈလွႆးလွႆး ယဝ်ႉၵေႃႈ မေႃတွႆႇမႃးၵေႃႈ ပိူၼ်ႈၶိုၼ်းၶျႅၵ်ႉမႃး ၽၢႆႇၼမ်ႉပုၼ်ႉၶႃႈၼႆၼေႃႈ။ ႁဝ်းၶႃႈၵေႃႈ တေလႆႈမိူဝ်းတွႆႇၵႂၢမ်း တွႆႇပၢင်ၶႅၵ်ႇၸိူဝ်းၼႆႉလႄႈၼႆၵေႃႈ ၶိုၼ်းမိူဝ်းတွႆႇၶႃႈဢေႃႈ။ လႆႈၼိုင်ႈၶမ်ႈၼႆႉ ပေႃးပွႆးတေႃႇပွႆးလွင်းၶၢဝ်းၼၼ်ႉ တိုၵ်ႉမီးပၢင်လွင်းၶႃႈ ၽၢၵ်ႇပုၼ်ႉၵေႃႈ မၼ်းပဵၼ်ၼႂ်းမိူင်းၶႄႇၶႃႈလႄႈၼေႃႈ။ ၶႄႇၶဝ်ပၼ်ၶႂၢင်ႉႁႂ်ႈဝၢၼ်ႈတႆးႁဝ်းႁဵတ်းၼႆၵေႃႈ ဢူဝ်ႈ ႁဝ်းၶႃႈၵေႃႈလႆႈၵႂႃႇတွႆႇ ၼိုင်ႈၶမ်ႈၼႆႉ လႆႈ 100 ငိုၼ်းၶႄႇၵေႃႈ မိူဝ်ႈယၢမ်းၼၼ်ႉ တေတူၵ်းမႅၼ်ႈငိုၼ်းမၢၼ်ႈၼႆႉ 15,000 ၶႃႈၼႆၵူၺ်းၶႃႈ။ ငိုၼ်းမၢၼ်ႈၵေႃႈ တိုၵ်ႉပႆႇတူၵ်းပၼ်ၼႆ။ ယၢမ်းၼၼ်ႉႁဵတ်းၼၼ်ၼႆ မႄႈၶဝ်ဢၼ်ၶိုၼ်းပဵၼ်ႁိူၼ်းၵႂႃႇတၢင်းၸႄႈၾၢင်တၢင်းၼၼ်ႉထႅင်ႈၵေႃႈ သမ်ႉမႆႈၸႂ် ၵူဝ်ႁဝ်းလူႉ ၵူဝ်ႁဝ်းပဵၼ်ၸိူင်ႉၼၼ်ၸိူင်ႉၼႆၼႆ ၶိုၼ်းႁွင်ႉၵႂႃႇ ႁႂ်ႈၵႂႃႇလႅၼ်ႈၵၢတ်ႇတၢင်းပုၼ်ႉ ၶႃႈၵေႃႈၶိုၼ်းလႆႈပဵၼ်ၵူၼ်းၶၢႆၶႅပ်းၵႂၢမ်း ၶႅၼ်းၼၼ်ႉၵွၼ်ႇၶႃႈ။ ပွင်ႇဝႃႈ ဢဝ်ၼၼ်ႉၶႅပ်းၵႂၢမ်းႁႂ်ႈၵႂႃႇၶၢႆၵၢတ်ႇ ၸိူင်ႉၼၼ် ၸႂ်ႈၶႃႈ။ ၶၢႆ တၢင်းၼၼ်ႉ ပေႃးဝႃႈႁဝ်းၶႃႈၶၢႆၶႅပ်းၵႂၢမ်း ၶၢႆၼႂ်းၵၢတ်ႇယဝ်ႉ ၵၢတ်ႇၶဝ်တေမီးၽႅဝ် 12 မူင်းၶႃႈၼႆၵူၺ်းၶႃႈ။ မၼ်းပဵၼ်မိူင်းႁႆႈမိူင်းၼႃး ပေႃးပိူၼ်ႈမႃးၸၢႆႇယဝ်ႉ ၸဝ်ႉၸဝ်ႉ 4-5 မူင်းၼႆၵေႃႈ ပိူၼ်ႈၶိုၼ်းမိူဝ်းႁဵတ်းၵၢၼ် သူၼ်ႁႆႈၼႃးပိူၼ်ႈဢေႃႈၶႃႈ။ မၼ်းပဵၼ်ၼၼ် ၶႃႈၵေႃႈ ပေႃးၽဵဝ်ႈၵၢတ်ႇယဝ်ႉၼႆၵေႃႈ ဢမ်ႇပႆႇမိူဝ်းႁိူၼ်းၵမ်းလဵဝ် သမ်ႉႁဵတ်းၼႆ ပေႃးၶၢဝ်းၵူၼ်းမႃးၶဝ်ႈၵၢတ်ႇၼၼ်ႉ ပေႃးပိူၼ်ႈမႃးသိုဝ်ႉၶႅပ်းၵႂၢမ်းဢဝ်ၼႆ ႁဝ်းၶိုၼ်းထၢမ်ပိူၼ်ႈဝႃႈ မိူဝ်ႈၼႆႉ ဝၢၼ်ႈသူမီးသင် မီးသင် ၸွင်ႇမီးၶႅၵ်ႇလီပၢင်ၸႃႉ။ ၵမ်းၼႆႉ ပေႃးယဝ်ႉၼႆ ၶႃႈၶိုၼ်းၽဵဝ်ႈဝႆႉ ၶိုၼ်းဢဝ်တၢင်ႇ ဢဝ်ႁၢပ်ႇၼႆႉ တၢင်ႇသႅင်ႇၵႄႇ တၢင်ႇလူတ်ႉၶိူင်ႈၼႆႉ ၶိုၼ်းၵႂႃႇၶၢႆတီႈဝၢၼ်ႈပိူၼ်ႈထႅင်ႈ ၶမ်ႈမႃးၵွႆႈမႃးမိူဝ်း ႁဵတ်းၼႆၶႃႈ။ မႃးယဝ်ႉၵေႃႈ ၵမ်းၼႆႉ ပေႃးဝၢၼ်ႈတႂ်ႈဝၢၼ်ႈၼိူဝ် ဢၼ်ႁိမ်းၼၼ်ႉ ၶဝ်မီးပွႆး ၸိူဝ်းၼႆႉၵေႃႈ ၶႃႈၶိုၼ်းၵႂႃႇၸွမ်းတွႆႇ ႁဵတ်းၼႆၶႃႈ။ တႄႇ 9 မူင်း ၽႅဝ် 12 မူင်း ႁဵတ်းၼႆ။ ဢေႃႈ ယဝ်ႉၵေႃႈ တႃႇတေ လႆႈဝႃႈ လႆႈဢၢႆႇတီႇယႃႇ ၼႂ်းၽဵင်းၵႂၢမ်း ၵႂၢမ်းတႆးႁဝ်း ဢွၵ်ႇမႃးပဵၼ်ၸိူင်ႉၼႆ ၵႂၢမ်းမၢၼ်ႈပဵၼ်ၸိူင်ႉၼႆၼႆၵေႃႈ လႆႈဝႃႈ မိူဝ်ႈမႃးပၼ်ႁႂ်ႈႁႅင်းၼႆ ပိူၼ်ႈၼႆႉ ပဵၼ်မိူဝ်ႈၶၢႆၶႅပ်းၵႂၢမ်းၼႆႉၶႃႈ။ ဢေႃႈ ၶၢဝ်းၼၼ်ႉ ပေႃးမိူၼ်ၸိူင်ႉဝႃႈ ပွတ်းၸၢၼ်းၼႆႉ ၵႂၢမ်းၵေႃႉၼႆႉၵေႃႉၼႆႉ ဢွၵ်ႇမႃး ပဵၼ်ပီႈပိုၼ်းၶဝ်ၸိူင်ႉၼႆ ၸိူင်ႉၼႆ ႁဝ်းၶႃႈလႄႈၵေႃႈ ဢဝ်မႃးၶၢႆ။ ဢေႃႈ ၵေႃႈလႄႈ မႃးထွမ်ႇၸွမ်းဢၢႆႇတီႇယႃႇ ၶဝ်တွႆႇတီႈလႂ်တီႈလႂ်ၵေႃႈ မႃးတူၺ်းၸွမ်း ႁဵတ်းၼႆၶႃႈ။ ဢေႃႈ ႁွမ်ငိုၼ်းၼႆႉ ႁဵတ်းၸွမ်းမႃးလွႆးလွႆး ၵေႃႈလႆႈလတ်းၽၢၼ်ႇမႃးၸိူင်ႉၼႆၶႃႈ။ ၵမ်းၼႆႉ တေမႃးထၢမ်ထႅင်ႈၶေႃႈၼိုင်ႈၶႃႈၼေႃႈ။ ၼင်ႇႁိုဝ်ပၢႆးမွၼ်းတႆးႁဝ်းၶႃႈ ပေႃးတေၶိုၼ်ႈယႂ်ႇၶိုတ်းၵၢပ်ႈၼၼ်ႉ ႁၼ်ထိုင်ဝႃႈ မၼ်းလူဝ်ႇလႆႈပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ႁၼ်ထိုင်ဝႃႈတႄႉ မၢင်ၸိူဝ်းၵၢပ်ႈယၢမ်းၼႆႉ ႁဝ်းၵေႃႈၵႂႃႇ ပေႃးတေၵႂႃႇဢဝ်ၼွၵ်ႈမိူင်းမႃး တူၺ်းၼွၵ်ႈမိူင်း ၼမ်ၼမ် ပူၼ်ႉတီႈၶိုၼ်းယိူင်ႈၸွမ်းၼၼ်ႉၵေႃႈ ႁဝ်းတေဢဝ်ပိူၼ်ႈမႃးႁူမ်ႇႁဝ်းႁႅင်းႁႅင်း။ ၵေႃႈၼႆၵေႃႈ ယႃႇပေလိုမ်းဢၼ်ၽၢႆႇလင်ႁဝ်း သဵင်ၵဝ်ႇႁဝ်းၸိူဝ်းၼႆႉၶႃႈၼေႃႈ။ ၼႆၶႃႈ ဢၼ်ၶိုတ်းၵၢပ်ႈၼႆႉတႄႉ မၼ်းမီးတီႈႁဝ်းႁဵတ်းဢဝ်ၵူၺ်းၶႃႈလႄႈၼေႃႈ။ ၶႃႈ ၶႃႈ။ ဢမ်ႇၸႂ်ႈဝႃႈ ႁဝ်းလႆႈၵႂႃႇယိူင်ႈသဵင်တွႆႇပိူၼ်ႈမႃးမူတ်းလႆႈလႄႈဝႃႈ ႁဝ်းၶိုတ်းၵၢပ်ႈယဝ်ႉၵေႃႈ ဢမ်ႇၸႂ်ႈၶႃႈ။ ပိူင်လူင်လၢႆးႁွင်ႉမၼ်း ႁႂ်ႈႁဝ်း မိူၼ်ၶႃႈလၢတ်ႈၵႂႃႇမိူဝ်ႈၵႆႈ ႁဝ်းၶိုၼ်းၽွၼ်းလီလီ ယဝ်ႉၵေႃႈ သိုပ်ႇသွၼ်ဢဝ် သိုပ်ႇလႄႇႁႂ်ႈထႅင်ႈလီလီ လၢႆးႁွင်ႉတေလႆႈႁႂ်ႈ ယၢမ်းၼႆႉမၼ်းငၢႆႈၸႂ်ၼႃႇၶႃႈ။ တႃႇၼိူဝ်လၢႆးၸိူဝ်းၼႆႉၵေႃႈ ၶႃႈယုမ်ႇဝႃႈ မၼ်းတေတိူဝ်းတွၼ်းၶိုၼ်ႈယႂ်ႇမႃးယူႇၶႃႈ။ ယဝ်ႉၵေႃႈ မိူၼ်ၸိူင်ႉသဵင် မိူၼ်ၶႂ်ႈဢင်းၵိတ်ႉႁႃႉ ၶဝ်မီးလၢႆသဵင် တူၼ်းသဵင်ၶဝ် တႆးႁဝ်းမီးလၢႆသဵင် ၸိူဝ်းၼႆႉ ႁဝ်းထုၵ်ႇလီတူၺ်းၸွမ်းၸိူဝ်းၼႆႉ။ ၶႃႈ။ ယဝ်ႉၵေႃႈ ၶေႃႈ ထုၵ်ႇလီတူၺ်းၶေႃႈ ႁဝ်းဝႃႈ ထုၵ်ႇလီလူလိၵ်ႈ လိၵ်ႈတႆးၸိူဝ်းတိုၵ်ႉ တေတႅမ်ႈသင်ၸိူဝ်းၼႆႉၵေႃႈ ႁဝ်းၶိုၼ်းတူၺ်းၶိုၼ်းၶေႃႈတႆးႁဝ်း မၢင်တီႈၼႆႉ မၼ်းတေၵႂႃႇၸႂ်ႉၽိတ်းႁႃႉ။ မိူၼ်ၸိူင်ႉဝႃႈ ၵၢၼ်ၼႆႉ ႁဝ်းႁဵတ်းဢၼ်ၼႆႉ ဢၼ်ၼႆႉ မၼ်းလီဢၼ်ၼႆႉ ႁဝ်းထုၵ်ႇလီႁဵတ်းမဵဝ်းၵၢၼ်လီဢၼ်ၼႆႉ ၵၢၼ်ဢၼ်ႁဝ်းႁဵတ်းတူဝ်လဵဝ်ၼႆႉ ႁဝ်းဢမ်ႇလီ ႁႂ်ႈပိၼ်ႇပႅတ်ႈႁူဝ်ၸႂ်ဢၼ်ၼႆႉၶႃႈဢေႃႈ။ ၶႃႈ။ ၵၢၼ်ဢၼ်ႁဝ်းႁဵတ်းတူဝ်လဵဝ် လႆႈငိုၼ်းသေတႃႉၵေႃႈ မၼ်းဢမ်ႇလီ ႁဝ်းထုၵ်ႇလီႁဵတ်းမဵဝ်းဢၼ်တေလႆႈပၢႆးပိင်ႇၺႃႇ တေလႆႈဢၼ်လီ ၼၼ်ႉၵူၺ်းၶႃႈ။ ၶႂ်ႈပၼ်ၸိူင်ႉၼႆ။ ဢေႃႈၶႃႈ ဢေႃႈၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ မိူၼ်ၸိူင်ႉဝႃႈ ပိၼ်ႇပၢႆႇႁႂ်ႈၵူၼ်းႁဝ်းၶႃႈၼႆႉ မိူၼ်ၼင်ႇဝႃႈ တိုၼ်ႇယဝ်ႉၵေႃႈ မီးႁႅင်းၸႂ် ၸႂ်ႈၶႃႈ မီးဢဵၼ်ႁႅင်း တေလႆႈတေႃႇသူႈၵႂႃႇ တေႃႇသူႈ ဢၼ်ၼႆႉၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈ။ ၵမ်းၼႆႉ ႁဝ်းၶႃႈတေမႃးထၢမ်ထႅင်ႈ ၽႅၼ်ၵၢၼ်တွၼ်ႈတႃႇမိူဝ်းၼႃႈၶႃႈလူး မီးၸိူင်ႉႁိုဝ်ၽွင်ႈၶႃႈ တေႁွင်ႉၽဵင်းၵႂၢမ်းဢွၵ်ႇမႃးထႅင်ႈႁႃႉ သင်သေၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ၽႅၼ်ၵၢၼ်မိူဝ်းၼႃႈ ၽႅၼ်ၵၢၼ်မိူဝ်းၼႃႈၼႆႉၶႃႈ ဢေႃႈၶႃႈ တေတိုၼ်း ဢၼ်ႁွင်ႉၵႂၢမ်းတႄႉ တိုၼ်းတေႁွင်ႉၵႂႃႇ တိၵ်းတိၵ်းယူႇၶႃႈ။ ၶႃႈ ယဝ်ႉၵေႃႈ ၵႂၢမ်းၵေႃႈ မိူၼ်ၶႃႈဝႃႈ မိူဝ်ႈၵႆႈၵေႃႈ တေသိုပ်ႇဢွၵ်ႇမႃးထႅင်ႈၵႂၢမ်း မိူၼ်ၸိူင်ႉဝႃႈ ပၼ်ႁႅင်းၸႂ်လႄႈ ယဝ်ႉၵေႃႈ ၼႂ်းၵႂၢမ်းတႆးႁဝ်း မိူၼ်ၸိူင်ႉဝႃႈ ၼႅဝ်ပဵင်းႁဝ်း ပႆႇတွၼ်ႈမီးၸိူဝ်း ရႄႇၵေႇ ၸိူဝ်းၼႆႉလႄႈ သင်ၸိူဝ်းၼႆႉ မိူဝ်ႈၼၼ်ႉ ဢၼ်မီးၵေႃႈ ဢၼ်သဵင်ႈၵႂႃႇ ဢၼ်ပဵၼ်ၶူးၶႃႈ ဢၼ်ပဵၼ်ႁွင်ႉၵႂၢမ်းလူင်ၶႃႈ လုင်းသၵ်းၶၢဝ်ၼႆႉ ၸိူဝ်းၼႆႉၵေႃႈ ႁဵတ်းမႃးပၼ်ၼႅဝ်ပဵင်းတင်းၼမ်ဝႃႈ ၵူၺ်းၼႃႇ မၼ်းၶၢတ်ႇၵႂႃႇ ထိုင်ဝႃႈ ၸိူဝ်းၼႆႉၵေႃႈ ၶိုၼ်းၶႂ်ႈဢဝ်မႃးႁဵတ်းၶိုၼ်းၼႆ ယဝ်ႉၵေႃႈ ၽႅၼ်ၵၢၼ်ၽၢႆႇၼႃႈၵေႃႈ ဢၼ်တေႁွင်ႉၵႂၢမ်း ဢဝ်တေတူၺ်းၶိုၼ်း တေၶိုၼ်းတူၺ်းၼႂ်းမိူင်းတႆးႁဝ်း တေလႆႈၽႅၼ်တူၺ်း မိူၼ်ၸိူင်ႉဝႃႈ ၸိူဝ်းလႂ် ၶိုၼ်းမႃးထႅင်ႈ ၸိူဝ်းတႅမ်ႈၵႂၢမ်းၸိူဝ်းၼႆႉ ၶဝ်ႁွင်ႉဝႆႉၸိူင်ႉၼႆၵေႃႈ ၶိုၼ်းတေၵႂႃႇယွၼ်းၵႂၢမ်းၶဝ် မဵဝ်းဢၼ်တေလႅပ်ႈငၢမ်ႇၵၼ်တင်းႁဝ်းဢေႃႈ ယဝ်ႉၵေႃႈ တေပဵၼ်ၽွၼ်းလီတႃႇၼႂ်းတၢင်းႁဝ်းၽွင်ႈဢေႃႈ ဝႃႈ ၵူၼ်းတင်းၼမ်ၼႆႉၵေႃႈ တေဢဝ်ၸိူင်ႉၼႆၼႆႉ ၶိုၼ်းၸုင်ၸၼ်ၵၼ်မႃးႁဵတ်းၼႆၶႃႈ တေမႃးႁွင်ႉပၼ်ႁဵတ်းၼႆ မီးၽႅၼ်ၵၢၼ်ဝႆႉၸိူင်ႉၼႆ ယဝ်ႉၵေႃႈ ၶႃႈ ဝူင်ႈၼႆႉၵေႃႈ တင်းပီႈလၢဝ်ၼုမ်ႇႁွမ်ၶဝ် ၸိူင်ႉၼႆၵေႃႈ တေႁွင်ႉၵႂၢမ်း တေဢွၵ်ႇမႃးၸွမ်းၵၼ် ၸိူင်ႉၼႆၵေႃႈမီး ၵႃႈတင်း ပီႈႁၢၼ်လႅင်းၶဝ် ၸိူင်ႉၼႆ မီးဝႆႉၸိူင်ႉၼႆၶႃႈ ႁၢင်ႈႁႅၼ်းဝႆႉ။ ဢေႃႈၶႃႈ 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 မႃးထိုင်ၵႂၢမ်းထၢမ်ၼေႃႈ မိူဝ်ႈလဵဝ်ၼႆႉၶႃႈ ၵႃႈဝၢၼ်ႈပၢၼ်မိူင်း တီႈမိူင်းႁဝ်းၶႃႈ မိူဝ်ႈလဵဝ်ၼႆႉ မၼ်းၵေႃႈမီးလွင်ႈတၢင်းယၢပ်ႇၽိုတ်ႇလၢႆမဵဝ်းၶႃႈၼေႃႈ။ ဢေႃႈၶႃႈ ဝႃႈတေပဵၼ်လွင်ႈသုၵ်ႉသၵ်ႉ လွင်ႈငဝ်းလၢႆးပၢႆးမၢၵ်ႈမီး ငဝ်းလၢႆးပၢႆးပိင်ႇၺႃႇ လၢႆလၢႆမဵဝ်းၸိူင်ႉၼႆၶႃႈ။ မၢင်ၵေႃႉၵေႃႈ ၸႂ်တူၵ်းဝႆႉ မၢင်ၵေႃႉၵေႃႈ လႆႈၽၢတ်ႇယၢၼ်ႁိူၼ်းယေး ႁဵတ်းၸိူင်ႉၼႆၶႃႈ။ ဢိင်ၼိူဝ်ငဝ်းလၢႆးဢၼ်ပဵၼ်ယူႇၸိူင်ႉၼႆၼႆႉႁေၵေႃႈ ဢၼ်ဢိၼ်းၾၢင်ၶႂ်ႈပၼ်ႁႅင်းၸႂ်ၵူၼ်းၼုမ်ႇလႄႈ ၵူၼ်းမိူင်းတႆးႁဝ်းၶႃႈ မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ငဝ်းလၢႆးတေႃႈလဵဝ်ၼႆႉၶႃႈၼေႃႈ ၵႃႈပၢၼ်မိူင်းႁဝ်းၵေႃႈ ႁဝ်းႁူႉၼင်ႇၵၼ်ယူႇ မၼ်းၵေႃႈဢမ်ႇပေႃးလီ ႁႂ်ႈဢွၼ်ၵၼ် မေႃဝႆႉၾၢင်ႉ ယဝ်ႉၵေႃႈ မေႃတူၺ်းၶၢဝ်ႇယူႇတႃႇသေႇ ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ယႃႇပေ မိူၼ်ၸိူင်ႉဝႃႈ မိူဝ်ႈဝၼ်းပူၼ်ႉ ၶႃႈတေမႃးတီႈတၢင်းမိူင်းၵွၵ်ႇၼႆႉၶႃႈၼႃႇ ၶႃႈတေလုၵ်ႉတီႈတႃႈၵုင်ႈမႃးမိူင်းၵွၵ်ႇ ၶႃႈၵေႃႈလႆႈၶဝ်ႈတူၺ်းၶၢဝ်ႇ ပီႈသၢႆမွၵ်ႇႁွမ်ၵမ်းၼိုင်ႈ။ ဢေႃႈ ဝႃႈလႆႈ ၸဵၵ်ႉထွမ်ႇၶႃႈ ၼႂ်းယူႇထုပ်ႉၵေႃႈ ၵမ်းၵမ်းလႆႈၶဝ်ႈထွမ်ႇ မိူဝ်ႈၼႆႉ သင်ၼႆ တၢင်းၼၼ်ႉ တၢင်းၼၼ်ႉပဵၼ်ၼႆ မိူဝ်ႈႁဝ်းယူႇတီႈမိူင်းတႆး ထွမ်ႇမႃးတၢင်းၼႆႉၼႆႉ မိူၼ်ႁၢင်ႈမိူင်းထႆးၼႆႉ မၼ်းတေသုၵ်ႉယုင်ႈၶႃႈၼေႃႈ။ တေႃႈလဵဝ်ၶဝ်ၵေႃႈ တိုၵ်ႉမီးလွင်ႈယုင်ႈဝႆႉဢိတ်းၶႃႈၼႃႇ တီႈမိူင်းထႆးၼႆႉ မီးလွင်ႈလိူၵ်ႈၼၢႆးယူၵ်ႉဝႃႈသင်ဝႃႈ ၸိူဝ်းၼႆႉဢိတ်းၶႃႈ။ ယဝ်ႉႁဝ်းသမ်ႉၵူဝ်မိူၼ်တၢင်းႁဝ်း တၢင်းႁဝ်းပေႃးမၼ်းသုၵ်ႉယုင်ႈမႃးၼႆၵေႃႈ မၼ်းၵႂႃႇတၢင်းမိူင်းဢေႃႈၶႃႈ။ ဢေႃႈၶႃႈ တၢင်းၼႆႉ ဢေႃႈ မၼ်းပဵၼ်ပွတ်းပဵၼ်တွၼ်ႈၵူၺ်းၼႆၵေႃႈ ၶိုၼ်းလႆႈမႄးတူၺ်းၼႆ ၶႃႈၵေႃႈလႆႈဝႃႈ ၶၢမ်ႈပူၼ်ႉမႃး ယဝ်ႉၵေႃႈ လွင်ႈယူႇလွင်ႈၵိၼ် တႃႇၵူၼ်းမိူင်းတႆးႁဝ်း တေႃႈလဵဝ်တႄႉ ႁဝ်းၶႃႈၵေႃႈ ယႃႇပေၶၢတ်ႇလွင်ႈၵၢၼ်ႁဵၼ်း မိူၼ်ၸိူင်ႉၵၢၼ်မေႃပိင်ႇၺႃႇသေဢၼ်ၼၼ်ႉ ၵၢၼ်ၸပ်းတိၼ်ၸပ်းမိုဝ်း ၸိူဝ်းၼႆႉၶႃႈ ႁဝ်းၵေႃႈထုၵ်ႇလီၵႂႃႇႁဵတ်း ႁဝ်းၸၢင်ႈႁႂ်ႈႁဝ်းယၢင်ႈလႆႈၶႃႈလႄႈၼေႃႈ။ လိူဝ်သေၼၼ်ႉၵေႃႈ မၢင်ၸိူဝ်းၵေႃႈ တေဢွၵ်ႇမိူင်းၵႂႃႇႁဵတ်းၵၢၼ်တၢင်ႇတီႈ မၼ်းတေမီးၸိူင်ႉၼႆၵူၺ်းၶႃႈ။ ၶႃႈ ႁဝ်းဝႃႈ ၵူၼ်းမိူင်းႁဝ်း ၵၢၼ်ပိင်ႇၺႃႇၵေႃႈ မၼ်းတိုၵ်ႉ ဢၼ်မိူၼ်ၸိူင်ႉဝႃႈ ႁဝ်းၵႂႃႇႁဵတ်းၼႂ်းၵၢၼ်လဵၵ်းၶႃႈ ၵၢၼ်မႄးလူတ်ႉမႄးၵႃး ၸိူင်ႉၼႆ ႁဝ်းထုၵ်ႇလီၵႂႃႇႁဵတ်းၵၢၼ်ဢၼ်မဵဝ်းတေလႆႈပိင်ႇၺႃႇဝႆႉမႃး ႁဝ်းမႃးလႆႈ မၼ်းၶႂ်ႈလီဢဝ်ၵမ်း ၶႂ်ႈၸႃႉဢဝ်ၵမ်း ၸိူင်ႉႁိုဝ်ၵေႃႈလီ မၼ်းတိုၼ်းတေမီးတိုဝ်ႉတၢင်း ဢၼ်ႁဝ်းတေမႃးႁဵတ်းလႆႈ ၸိူင်ႉႁိုဝ်ၵေႃႈ ၶႂ်ႈႁႂ်ႈသိုပ်ႇၶတ်းၸႂ်ၵႂႃႇ ၸိူင်ႉၼႆ မီးၼင်ႇၼႆၵေႃႈ ဢေႃႈၶႃႈ။ ယႃႇပေယွမ်းၵၢၼ်ႉ ယႃႇပေယွမ်းၵၢၼ်ႉ ၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ လိုၼ်းသုတ်းၶႃႈၼႃႇ ၸွင်ႇၶႂ်ႈမီးၽဵင်းၵႂၢမ်း ဢၼ်ပၼ်ႁႅင်းၸႂ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၽၢၵ်ႇတွၼ်ႈပၼ်ၶႃႈ။ ၽဵင်းၵႂၢမ်းတႃႇၽၢၵ်ႇတွၼ်ႈပၼ်ၶႃႈ။ ဢေႃႈၶႃႈ။ ၽဵင်းဢၼ်လီၶႃႈၼႆႉ။ ၽဵင်းၵႂၢမ်းဢၼ်ထွမ်ႇယဝ်ႉၵေႃႈ ၶႂ်ႈတိုၼ်ႇမႃးၵမ်းလဵဝ် ၸိူင်ႉၼႆၶႃႈ။ တေႃႈလဵဝ်တႄႉ ၶႃႈတေယွၼ်းၼွမ်းဝႆႉဢွၼ်တၢင်းၶႃႈ။ တေႃႈလဵဝ်တႄႉ မၼ်းတေပႆႇတႅမ်ႈယဝ်ႉမူတ်းလႆႈၼၼ်ႉ ပဵၼ်ဢၼ်ၶႃႈတေပႆႇဢဝ်မႃးၼႄၵွၼ်ႇၶႃႈၼေႃႈ။ ဝႆႉပွၵ်ႈၼႃႈၶႃႈၼေႃႈ။ ဢေႃႈၶႃႈ ၵေႃႈၶႅၼ်းတေႃႈ ပႂ်ႉမုင်ႈမွင်းသေၵမ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ တႅမ်ႈဝႆႉႁေၵေႃႈ ႁၢင်ႈႁႅၼ်းဝႆႉယူႇတိၵ်းတိၵ်း။ ဢေႃႈၶႃႈ ၶႃႈ တိုၵ်ႉႁၢင်ႈႁႅၼ်းဝႆႉပႆႇ ၵဵဝ်ႇဢိၼ်ႇၾၢင်ႇသဝဵၼ်ႇ ၵူၼ်းပေႃးဝႃႈၶႃႈႁဵတ်းယဝ်ႉၼႆၵေႃႈ ၶႃႈဢမ်ႇမႄးဢေႃႈ။ ပေႃးဝႃႈၶႃႈပႆႇၵဵဝ်ႇၸႂ်ၼႆၵေႃႈ ၶႃႈပႆႇဢဝ်လူင်း ၼႆ။ ဢေႃႈ ပွင်ႇဝႃႈ ပေႃးတေႁဵတ်းသင်သေမဵဝ်းမဵဝ်းၼႆ တေတူၺ်းႁူဝ်ယွႆႈႁူဝ်ယမ်မၼ်းႁေ ပေႃးဝႃႈမၼ်ႈၸႂ် ဢူဝ်ႇၶေႇ ၶႅမ်ႉလႅပ်ႈယဝ်ႉၼႆၵေႃႈ ၸင်ႇပိုၼ်ၽႄႈ ႁဵတ်းၼႆၶႃႈၼေႃႈ။ ဢေႃႈ ၶႃႈ ၶႃႈ ဢေႃႈၶႃႈ လိုၼ်းသုတ်း ၽဵင်းၵႂၢမ်းဢၼ်လႆႈၸႂ်ၶႃႈၼေႃႈ ဢၼ်ၶႂ်ႈႁွင်ႉၽၢၵ်ႇပၼ် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ၽဵင်းႁူဝ်ၼႆႉၵေႃႈ တေပဵၼ် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈၵေႃႈ တေၵဵၵ်ႉၼႆၶႃႈ ၵေႃႈယုမ်ႇယမ်ဝႆႉယူႇၶႃႈ။ ၵေႃႈတေပဵၼ်ၽဵင်းဢၼ်လႂ်ၼႆၵေႃႈ တေပဵၼ်ၽဵင်း ယွၼ်ႉႁၵ်ႉၼၼ်ႉၵူၺ်းၶႃႈ။ ဢေႃႈ ၶႃႈ ႁဝ်းၶႃႈမႃးထွမ်ႇတူၺ်းၼႆၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ထွမ်ႇတီႈဢၼ်ၽူႈႁွင်ႉၵႂၢမ်းမႃး တွႆႇၵီႇတႃႇႁေ ႁွင်ႉၼႄပၼ်ၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ။ ပေႃးၼွင်ႉတေယွၼ်းၶိုၼ်း ႁူဝ်ၸႂ်ၵေႃႈတေၸၢင်ႈႁဵတ်းႁိုဝ် လိူဝ်သေယိူၼ်ႉသီႇၸဵတ်းၼမ်ႉတႃ သိုပ်ႇၶၢဝ်းႁၵ်ႉၵေႃႉလဵဝ်။ တၢင်းႁၵ်ႉလႄႈတၢင်းသိူဝ်း ဢၼ်ပီႈပၼ်ၸိုင် ဢမ်ႇသိူဝ်းၸႂ် ၽဝၵူၼ်းၽၢၼ်မိူၼ်ၸိူင်ႉပီႈ တေၸၢင်ႈႁဵတ်းႁိုဝ် ယွၼ်ႉႁၵ်ႉလႄႈ တေၶၢမ်ႇဝႄႈတၢင်းပႃး တေယိူၼ်းၵၼ်ၸဵပ်း ဢမ်ႇဝႃႈမႂ်းၽိတ်းသင်။ ပွႆႇပၼ်မၼ်းတင်းမႂ်း ပွႆႇပၼ်သူသွင်သိူဝ်းၸႂ်ယဝ်ႉ။ တေယိူၼ်းၸဵပ်းလွႆးလွႆး ပွႆႇပၼ်ႁိုင်လွႆးလွႆး ၾႆးၼႂ်းၸႂ် ၵႂႃႇလႄႈၶၢဝ်းတၢင်းမႂ်း ထိုင်မိူဝ်ႈလႂ်သူတိူဝ်းၸႂ် ဝၢႆးပွၵ်ႈၶိုၼ်းမႃးၸူး ဢမ်ႇဝႃႈမႂ်းၽိတ်းတိုၵ်ႉႁၵ်ႉယူႇ ဝၢႆးပွၵ်ႈၶိုၼ်းမႃးၸူး ဢမ်ႇဝႃႈမႂ်းၽိတ်းတိုၵ်ႉႁၵ်ႉယူႇ။ ဢူဝ်းႁူဝ်း လီထွမ်ႇတႄႉတႄႉၶႃႈ။ တေဝႃႈ ၽဵင်းၵႂၢမ်းႁူဝ်ၼႆႉၵေႃႈ ၵူၼ်းတႅမ်ႈပဵၼ် ၸၢႆးသၢႆၶိူဝ်း SB တီႈၼမ်ႉၶမ်းၶႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်ၽဵင်းၵႂၢမ်းဢၼ်ၼႆႉၵေႃႈ တေလႆႈဝႃႈပဵၼ်ၽဵင်းၵႂၢမ်းတီႈဢၼ်လိုဝ်းလင်ၶႃႈၼေႃႈ။ ၵူၼ်းၼုမ်ႇတင်းၼမ်ၵေႃႈ လႆႈၸႂ်ၸိူင်ႉၼႆၶႃႈၼႃႇ။ ၸႂ်ႈၶႃႈ။ ဢေႃႈၶႃႈ ၵေႃႈတေလႆႈဝႃႈ လီထွမ်ႇတႄႉတႄႉၶႃႈၼႃႇ။ ထွမ်ႇတူၺ်းဢၼ်ႁွင်ႉၼႆ မိူဝ်ႈလဵဝ်ၼႆႉၼႆႉ သဵင်ၼႆႉ မၼ်းၵေႃႈဢမ်ႇပေႃးပိူင်ႈႁၢင်ႇၵၼ် တီႈတၢင်းၼႂ်းဢၼ်ဢတ်းသဵင်ႁဵဝ်ႇၵေႃႈ ပဵၼ်ၽဵင်းၵႂၢမ်းမႃးၶႃႈၼေႃႈ။ ယိၼ်းၸူမ်းၸွမ်းၶႃႈ။ ၵေႃႈမိူဝ်ႈလဵဝ် ဢၼ်ဢိၼ်းၾၢင်တွႆႇ မၼ်းပဵၼ်ၶီးတီႇၵေႃႈ တေသုင်သေၼႂ်းဢၼ် ဢေႃႇ မၼ်း ဢေႃႇရီႇၵျိၼ်ႇ ဢၼ်ႁဝ်းဢွၵ်ႇဝႆႉၼၼ်ႉၶႃႈ။ ၼၼ်ႉပဵၼ် တေပဵၼ်ၶီးတီႇၾလႅတ်ႉ ၵေႃႈမၼ်းတေတၢမ်ႇလိူဝ်ၶႃႈႁွင်ႉၵႂႃႇတေႃႈလဵဝ်ဢိတ်း။ ဢၼ်ၼႆႉတႄႉ တေႁွင်ႉသုင်မႃးထႅင်ႈဢိတ်းၼႆၶႃႈ။ ဢေႃႈၶႃႈ ၶႃႈ မၼ်းၵေႃႈမီးထႅၵ်ႉၼိၵ်ႉ ႁၢင်ႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ လီထွမ်ႇတႄႉၶႃႈ။ ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းယႂ်ႇၼမ်ထိုင် ၽူႈႁွင်ႉၵႂၢမ်းတႆး သႅၼ်းႁုၼ်ႈမႂ်ႇႁဝ်းၶႃႈ ဢိၼ်းၾၢင်တႄႉတႄႉၶႃႈၼႃႇ။ ဢၼ်ယူႇတီႈၵႆ ပႆတီႈယၢဝ်းႁဵဝ်ႇၵေႃႈ ၶဝ်ႈထိုင်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၼႆၶႃႈၼေႃႈ။ ပေႃးယဝ်ႉၵေႃႈ လႆႈမႃးလၢတ်ႈၼႄ လွင်ႈပိုၼ်းတူဝ်ၵႅပ်ႈ လွင်ႈတၢင်းဢၼ်တေလႆႈႁွင်ႉၽဵင်းၵႂၢမ်းမႃးၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ မီးၶေႃႈၵႂၢမ်း မႃးၽၢၵ်ႇပၼ် မႃးပၼ်ဢဵၼ်ပၼ်ႁႅင်းႁဝ်းၶႃႈ ပီႈၼွင်ႉတင်းၼမ်တင်းလၢႆၼႆၶႃႈ။ ဢေႃႈ ယုမ်ႇယမ်ဝႃႈ ပေႃးပွၵ်ႈၼႃႈမႃးၼႆၵေႃႈ တေမႃးႁူမ်ႈၼႂ်းလၢႆးၵၢၼ်ႁဝ်းၶႃႈထႅင်ႈယူႇၼႆၶႃႈ။ ဢေႃႈၶႃႈ ၶႃႈ ယိၼ်းလီၶႃႈ။ ၶႃႈ ယိၼ်းၸူမ်းၶႃႈၼေႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ႁဝ်းၶႃႈၼႆႉၵေႃႈ လႆႈႁူပ်ႉထူပ်းတွင်ႈထၢမ် ၽူႈႁွင်ႉၵႂၢမ်းတႆးႁဝ်းၶႃႈ ဢိၼ်းၾၢင် ယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ထိုင် ပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇႁပ်ႉတူၺ်း ပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးတေလႆႈႁပ်ႉႁူႉႁပ်ႉထွမ်ႇၵၼ် ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼၼ်ႉၼႆ ယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် လႆႈၶိုၼ်ႈယႂ်ႇႁိူဝ်ႈႁိူင်းၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။